သေၼႆႉ ဢဝ်တင်းမူတ်းတင်းသဵင်ႈ။ သိုပ်ႇတေႃႇၵႂႃႇ ပၼ်ၵၢၼ်ဝႆႈတူဝ်ၸႂ် ဢဝ်ယုမ်ႇမႃးၸႃႉ ၽုတ်ႉထၽြႃးပဵၼ်ၸဝ်ႈ သယဝ်ႇ ၵၢၼ်ၽွမ်ႉၵၼ်လႆႈဝႆႈလူႇပူႇၸေႃႇ တူႇတီႈၽြႃးသင်ႇၶႃႇ ရတၼႃႇၵႅဝ်ႈၸဝ်ႈ တင်းသၢမ်ၽူႈႁွင်ႉသမ်ႉၵၼ်။ Buddhaṃ pūjemi. ဢေႃးတိၵႃႇ ၵုင်ႇၸဝ်ႈၵဝ်ႈပႃး ၽြႃးပဵၼ်ၸဝ်ႈမျၢတ်ႈၼႆႉ တူဝ်ၶႃႈၵေႃႈ ယၢမ်ႈၵူႈဝႆႈသေလႄႈ ပၢင်းတၢၼ်ႇၼိူဝ်ႁူဝ် ပိုၼ်ႉမိင်ႇၵလီ တီႈၶႃႈယဝ်ႉဢေႃႈ။ Dhammaṃ pūjemi. ဢေႃးတိၵႃႇ ၵုင်ႇၸဝ်ႈႁူၵ်းပႃး တြႃးၵႅၼ်ႇၸဝ်ႈမျၢတ်ႈၼႆႉ တူဝ်ၶႃႈၵေႃႈ ယၢမ်ႈၵူႈဝႆႈသေလႄႈ ပၢင်းတၢၼ်ႇၼိူဝ်ႁူဝ် ပိုၼ်ႉမိင်ႇၵလီ တီႈၶႃႈယဝ်ႉဢေႃႈ။ Saṅghaṃ pūjemi. ဢေႃးတိၵႃႇ ၵုင်ႇၸဝ်ႈၵဝ်ႈပႃး ဢရိယသမ်ႇပုတ်ႉထိသင်ႇၶႃႇ လူဝ်ႇဢတပႄး ၽြႃးပဵၼ်ၸဝ်ႈမျၢတ်ႈၼႆႉ တူဝ်ၶႃႈၵေႃႈ ယၢမ်ႈၵူႈဝႆႈသေလႄႈ ပၢင်းတၢၼ်ႇၼိူဝ်ႁူဝ် ပိုၼ်ႉမိင်ႇၵလီ တီႈၶႃႈယဝ်ႉဢေႃႈ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႇတူဝ်ႁေ သူပ်းဝႃႈ သႂ်ၵျႃႇ ပဵၼ်ၵၢမ်ႇ တုၸရိူၵ်ႈ ၶိူင်ႈမိူဝ်ႈပျၢမ်းလင် မဝ်ႇၸႃႇ မဝ်ႇၸႅတ်ႈ ဢပျႅတ်ႈ သႅၼ်မဵဝ်း ၸိူဝ်းၼၼ်ႉ ၵႃႈၵျူဝ်းပုၼ်ႈ တွၵ်ႇပေႇပၢၵ်ႇ ဢဝ်ႁၢႆယၢမ်းၼႆႉ တမ်ႈတီႈ ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ ၵႃႇတိရတၼႃႇ မျၢတ်ႈၸဝ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ၵွမ်ႈႁူဝ် ၵူမ်ႈတေႃႇပူႇၸေႃႇ ၵူႈၵၢၼ်ဝၢၼ်ဝၢႆး ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင်ပွၵ်ႈ သၢမ်ၽဝ်ႇ ၵူႈၶဝ်ႈ ယုၵ်ႉမိုဝ်း ၶိူဝ်းတွင်ႇတၼ်းပၢၼ်ႇ သီႇသေႇ ဝၼ်ႇတေႇ ၼမေႃး ယွၼ်းၵၼ်ႇတေႃးဝႆႈတီႈၶႃႈယဝ်ႉ။ ၼင်ႇဢၼ်ၽွၼ်းလီ ႁၢင်ႈၵႃႈလႆႈမႃး ၵူမ်ႈၼႃႈယုၵ်ႉမိုဝ်း ၶိူဝ်းတၢင်ႇတၼ်းပၢၼ်ႇ သီႇသေႇ ဝၼ်ႇတေႇ ၼမေႃး ယွၼ်းၵၼ်ႇတေႃးဝႆႈၼႂ်း သတ်ႉလႂ်ပၢၼ်လႂ်သေၵေႃႈ ထမ်ႇမၸေႇတီႇ ပရိၽေႃးၵၸေႇတီႇ ဝုတ်ႉထေႇသၸေႇတီႇ တင်ႇၵႃႇၸေႇတီႇ သီႇၸဝ်ႈၸိူဝ်းၼၼ်ႉ ဝၼ်ႇၼ ၵၼ်ႇထ ရသ သမ်ႇပၼ်ႇၼင်ႇ ႁၢင်ႈၽၢၼ် ဢၢႆႁွမ် ဢရသႃႇ တႅမ်ႈၽွမ်ႉပဵင်းလီလႄႈ ပူႇၽွမ်ႉဝႃႈ မွၵ်ႇလႄႈသင် ဢုတၵမ်ႇဝႃႈ ၼမ်ႉလႄႈသင် ဢၵ်ႉၵိတိပမ်ႇဝႃႈ ၾႆးတဵၼ်းလႄႈသင် တေမ ပူႇၸေမ လူႇတၢၼ်းသဵင်ႈသဵင်ႈ တီႈၵႃႇယဝိတမ်ႇ မေႇ ပုၺ်ႇၺံ ဢႃႇသဝၵ်ႉၶယင်ႇ ဝႁမ်ႇ ႁေႃးတု ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈဢွပ်ႇယွင်ႈႁဝ်းၶႃႈ တင်းၸိူဝ်းသဵဝ်ႈမိူဝ်းၽႅဝ်ထိုင် တီႈဢၼ်ဢႃႇသဝေႃးသီႇမႄႈ သဵင်ႈယုတ်းမူတ်းႁၢႆ တီႈဢမ်ႇလူႉဢမ်ႇတၢႆ ၼိပ်ႉပၢၼ်ႇၼၼ်ႉသေၵမ်း။ ဢိတမ်ႇ မေႇ ပုၺ်ႇၺံ မၵ်ႉၵၽလ ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု ၵုသူဝ်ႇၼႃႇမုၼ် ဢၼ်ၵဝ်ၶႃႈလႆႈမႃးလူႇတၢၼ်းၼႆႉ ႁႂ်ႈလႆႈႁွတ်ႈထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ်သေၵမ်း လူၺ်ႈတီႈၵွၼ်ႇဢေႃႈ။ ပုတ်ႉထၵုၼေႃး ၼၼ်ႇတေႃး ထမ်ႇမၵုၼေႃး ၼၼ်ႇတေႃး သင်ႇၶၵုၼေႃး ၼၼ်ႇတေႃး မႃႇတႃႇပိတုၵုၼေႃး ၼၼ်ႇတေႃး ဢႃႇၸရိယၵုၼေႃး ၼၼ်ႇတေႃး ဢိမေ ပၺ်ႇၸၵုၼေ ဢႁံ ဝၼ်ႇတႃႇမိ သပ်ႉပတႃႇ။ ဝႃႇၸႃႇ ဝႃႇၸႃႇ ဝိရေႃးၸၵ ဝႃႇၸႃႇ သိၼ်ႇတေႇယ သင်ႇယုတ်ႉတင်ႇ ဝၼ်ႇတေႇ သရၵုၼေႃး ပေႇတင်ႇ တေႇၼ မႃႇတုလ ဝႃႇၸၵႃႇ။ ရူႇပႃႇ ရူႇပႃႇ ဝိရေႃးၸၵ ရူႇပႃႇ သိၼ်ႇတေႇယ သင်ႇယုတ်ႉတင်ႇ ဝၼ်ႇတေႇ သရၵုၼေႃး ပေႇတင်ႇ တေႇၼ မႃႇတုလ ရူႇပႃႇဝႃႇ။ ၺႃႇၼ ၺႃႇၼ ဝိရေႃးၸၵ ၺႃႇၼ သိၼ်ႇတေႇယ သင်ႇယုတ်ႉတင်ႇ ဝၼ်ႇတေႇ သရၵုၼေႃး ပေႇတင်ႇ တေႇၼ မႃႇတုလ ၺႃႇၼဝႃႇ။ ဢိတ်ႉထိ ဢိတ်ႉထိ ဝိရေႃးၸၵ ဢိတ်ႉထိ သိၼ်ႇတေႇယ သင်ႇယုတ်ႉတင်ႇ ဝၼ်ႇတေႇ သရၵုၼေႃး ပေႇတင်ႇ တေႇၼ မႃႇတုလ ဢိတ်ႉထိမႃႇ။ ဢေႇဝံ ဢသိၼ်ႇတေႇယ ပုတ်ႉထေႃး ပုတ်ႉထၵုၼ ဢသိၼ်ႇတိယ ဢသိၼ်ႇတိယေ ပသၼ်ႇၼႃႇၼင်ႇ ဝိပႃႇၵေႃး ႁေႃးတိ ဢသိၼ်ႇတိယေႃး။ ဢေႇဝံ ဢသိၼ်ႇတေႇယ ထမ်ႇမႃႇ ထမ်ႇမၵုၼ ဢသိၼ်ႇတိယ ဢသိၼ်ႇတိယေ ပသၼ်ႇၼႃႇၼင်ႇ ဝိပႃႇၵေႃး ႁေႃးတိ ဢသိၼ်ႇတိယေႃး။ ဢေႇဝံ ဢသိၼ်ႇတေႇယ သင်ႇၶႃႇ သင်ႇၶၵုၼ ဢသိၼ်ႇတိယ ဢသိၼ်ႇတိယေ ပသၼ်ႇၼႃႇၼင်ႇ ဝိပႃႇၵေႃး ႁေႃးတိ ဢသိၼ်ႇတိယေႃး။ ဝႆႈယင်ႇၵမ်ႇၽႃႇရမျၢတ်ႈၼႃႇ ၽၵဝႃႇ မုၼ်ႁိူင်း ၶႃႈတိုၵ်ႉၵၢဝ်ႇဝၢၼ်းသူး ၵုင်ႇမုၼ်ထုၵဝ်ႈယိူင်ႈ ၼိုင်ႈ ႁႃၵူဝ်တၢၼ်းထိုၵ်ႈယႃႇ ၵိလေႇသႃႇမူတ်းဝၢႆး သွင် ၼေႇယထမ်ႇတႃႇရႃႇ ႁူႉၵူၺ်းမႃးတၢင်ႇၸႅင်ႈ သၢမ် ၸဝ်ႈသိူဝ်လႅင်းဝိတ်ႉသႃႇ ၵျၢင်ႉမျၢတ်ႈၼႃႇလီငၢမ်း သီႇ ၶေႃႈသိုၼ်ႇမျၢတ်ႈလီယေႃး သဝူၺ်ႁေႃးမွၵ်ႇလွင်ႈ ႁႃႈ လေႃးၵၽူင်းသၢမ်ထႃႇ ၸဝ်ႈႁူႉၼႃႇထိုင်ၸဵင် ႁူၵ်း သတ်ႉတ ၶႃႈတိုၼ်ႇၵၢဝ်ႇဝၢၼ်သူး ၵုင်ႇမုၼ်တူႁူၵ်းယိူင်ႈ ငိူင်ႈငဝ်ႈၵၢင်ပၢႆးမႅၼ်ႈမၢၼ်ႇ ထမ်းၵဝ်ႈတၢၼ်ႇ 10 ပႃး သွင်ဢရိယႃႇသိၼ်သၢၼ်း ၵဝ်ႈၼိပ်ႉပၢၼ်ႇထိုၵ်ႈၸႅင်ႈ သၢမ်ယၢမ်းၶၢဝ်းဢမ်ႇလိူၵ်ႈၶႃႈ ထိုၵ်ႈမၢၼ်ႇယၢင်ႇမုၼ်ၵျူဝ်း သီႇမၵ်ႉၽူဝ်ႇတရႃးထမ်း ႁွင်ႉလမ်းလမ်းမုင်ႈယဵမ်ႈ ႁႃႈ သတ်ႉၸႂ်ၵတ်းသမၢၼ်ႇ ထိုၵ်ႈၼိပ်ႉပၢၼ်ႇလီငၢမ်း ႁူၵ်း ၽူႈႁူႉၼႃႇပႂ်ႇမၼ်း ၵမ်းၼႂ်ဝၼ်းသၢင်ႇထူၺ်ႈ ႁူၵ်းပိူင်ၼႂ်းမီးမၢၼ်ႇ ၵုင်ႇထိုၵ်ႈၵၢၼ်ပဵၼ်မႃး တုၵ်ႉၶၽူႈဝႆႈၸဝ်ႈလၢႆၶႃႈ ၵၼ်ႇတေႃးတြႃးၸဝ်ႈၶႃႈဢေႃႈ။ ဝႆႈယမ်သမ်ႇမုတိလႄႈ ဢရိယႃႇၸဝ်ႈမျၢတ်ႈၼႃႇသိၼိူဝ်း ၶႃႈတိုၼ်ႇၵၢဝ်ႇဝၢၼ်သူး ၵုင်ႇမုၼ်တူၵဝ်ႈယိူင်ႈ ၼိုင်ႈ တၢင်းလီၶိူင်ႈၵၢင်မၢၼ်ႇ ၵျၢင်ႉတိုၵ်ႉတၢၼ်ႇလီငၢမ်း သွင် သႂ်ႇတူၺ်းပႃသူ ၵႂ်ႈတိင်ႇၵေႃႈမၢၼ်ႇသိုဝ်ႈ သၢမ် ထိုၵ်ႈထိုင်မိူင်းၼိပ်ႉပၢၼ်ႇ တိုဝ်းၵမ်မၢၼ်ႇလီသွင် သီႇ ၽီသၢင်ဢိၵ်ႇၵူၼ်းမဵဝ်း ထိုၵ်ႈယမ်ၵူဝ်းၵျၢင်ႉမျၢတ်ႈ ႁႃႈ သၼ်ၵႆတဝ်ႈမႃးလူႇ ႁၵ်ႉထိုၵ်ႈယူႇတဵမ်တၢၼ်း ႁူၵ်း ၶႅၵ်ႇၵႆၵႂ်ႈယိူင်းငၢၼ်း ၵႃႈၵူဝ်တၢင်းထိုၵ်ႈသဵင်ႈ ၸဵတ်း ၽူႈမွင်းၵျူဝ်းထူၼ်ႈသုင် ထိုၵ်ႈယမ်ယုမ်ႇတၢင်းယေႃး ပႅတ်ႇ ၽူႈၶႂ်ႈလႆႈမုၼ်သၢၼ် ယုၵ်ႉမိုဝ်းဝၢၼ်းဝႆႈထိုၵ်ႈ ၵဝ်ႈ ၵႃႇလီၽၢၼ်းသႅၵ်ႇမၢၼ်ႇ တီႈပိူၼ်ႈဝၢၼ်ႇၵူမ်ႈလွင်း ၸိူင်ႉၼင်ႇၼႆမီးမႃး ၵုင်ႇလၢႆပႃးထူၼ်ႈၵဝ်ႈ တူဝ်ၵႃႈယွၼ်းၵၼ်ႇတေႃးဝႆႈ ၵုင်ႇၸဝ်ႈငဝ်းၸဝ်ႈ တီႈၼႆႈၶႃႈဢေႃႈ။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayam bhadantā. Dhammassavanakālo ayam bhadantā. Dhammassavanakālo ayam bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Ye santā santacittā tisaraṇasaraṇā, ettha lokantare vā, bhummā bhummā ca devā, guṇagaṇagahaṇabyāvaṭā sabbakālaṃ, ete āyantu devā varakanakamaye merurāje vasanto santo santosahetuṃ munivaravacanaṃ sādhumakhaṃ samaggā. Sabbesu cakkavāḷesu yakkhā devā ca brahmano, yaṃ amhehi kataṃ puññaṃ sabbasampattisādhakaṃ, sabbe dhammānumoditvā samaggā sāsane ratā, pamādarahitā hontu ārakkhā suvisesato. Sāsanassa ca lokassa vuḍḍhī bhavatu sabbadā. Sāsanampi ca lokañca devā rakkhantu sabbadā. Sabbe hontu sukhī sabbe parivāre attano. Anīghā sumanā hontu saha sabbehi ñātibhi. Rājato vā corato vā, manussato vā amanussato vā, aggito vā udakato vā, pisācato vā khāṇukato vā, kaṇṭakato vā nakkhattato vā, janapadarogato vā, asaddhammato vā, asa တိ။ Nānābhayato vā nānārogato vā nānāupaddavato vā ārakkhaṃ gaṇhantu. Yammaṅgalaṃ dvādaṭṭhāyisikāyesu sadevakā sattānaṃ nātigacchanti aṭṭhatiṃsañca maṅgalaṃ. Desitaṃ devadevena sabbapāpavināsanaṃ sabbalokahitattháya maṅgalaṃ taṃ bhaṇāma he. Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Atha kho aññatarā devatā abhikkantāya rattiyā abhikkantavaṇṇā kevalakappaṃ jetavanamuppāsetvā yena bhagavā tenupasaṅkami, upasaṅkamitvā bhagavantaṃ abhivādetvā ekamantaṃ aṭṭhāsi. Ekamantaṃ ṭhitā kho sā devatā bhagavantaṃ gāthāya ajjhabhāsi. Bāhū devā manussā ca maṅgalāni acintayuṃ, ākaṅkhamānā sattānaṃ purimaṅgalamuttamaṃ. Asevanā ca bālānaṃ paṇḍitānañca sevanā, pūjā ca pūjanīyānametaṃ maṅgalamuttamaṃ. Paṭirūpadesavāso ca pubbe ca katapuññatā, attasammāpaṇidhi ca etaṃ maṅgalamuttamaṃ. Bāhusaccañca sippañca vinayo ca susikkhito, subhāsitā ca yā vācā etaṃ maṅgalamuttamaṃ. Mātāpituupaṭṭhānaṃ puttadārassa saṅgaho, anākulā ca kammantā etaṃ maṅgalamuttamaṃ. Dānañca dhammacariyā ca ñātakānañca saṅgaho, anavajjāni kammāni etaṃ maṅgalamuttamaṃ. Āratī viratī pāpā majjapānā ca saṃyamo, appamādo ca dhammesu etaṃ maṅgalamuttamaṃ. Gāravo ca nivāto ca santuṭṭhī ca kataññutā, kālena dhammassavanaṃ etaṃ maṅgalamuttamaṃ. Khantī ca sovacassatā samaṇānañca dassanaṃ, kālena dhammasākacchā etaṃ maṅgalamuttamaṃ. Tapo ca brahmacariyañca ariyasaccāna dassanaṃ, nibbānasacchikiriyā ca etaṃ maṅgalamuttamaṃ. Phuṭṭhassa lokadhammehi cittaṃ yassa na kampati, asokaṃ virajaṃ khemaṃ etaṃ maṅgalamuttamaṃ. Etādisāni katvāna sabbatthamaparājitā, sabbattha sotthiṃ gacchanti tantesaṃ maṅgalamuttamaṃ. Maṅgalasuttaṃ niṭṭhitaṃ. Yassānubhāvato yakkhā neva dassenti bhīsanaṃ, yaṃ hi ceva nuyuñjanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padamabhisamecca, sakko ujū ca suhujū ca suvaco cassa mudu anatimānī, santussako ca subharo ca appakicco ca sallahukavutti, santindriyo ca nipako ca appagabbho kulesu ananugiddho, na ca khuddaṃ samācare kiñci yena viññū pare upavadeyyuṃ. Sukhino vā khemino hontu, sabbasattā bhavantu sukhitattā. Ye keci pāṇabhūtatthi, tasā vā thāvarā vā anavasesā, dīghā vā ye vā mahantā, majjhimā rassakā aṇukathūlā, diṭṭhā vā ye va adiṭṭhā, ye va dūre vasanti avidūre, bhūtā va sambhavesī va, sabbasattā bhavantu sukhitattā. Na paro paraṃ nikubbetha, nātimaññetha katthaci na kiñci, byārosanā paṭighasaññā, nāññamaññassa dukkhamiccheyya. Mātā yathā niyaṃ puttaṃ, āyusā ekaputtamanurakkhe, evampi sabbabhūtesu, mānasambhāvaye aparimāṇaṃ. Mettañca sabbalokasmiṃ, mānasambhāvaye aparimāṇaṃ, uddhamadho ca tiriyañca, asambādhaṃ averamasapattaṃ. Tiṭṭhañcaraṃ nisinno vā, sayāno yāvatāssa vitamiddho, etaṃ satiṃ patiṭṭhāya brahmametaṃ vihāraṃ idhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ, na hi jātu gabbhaseyya punaretīti. Mettasuttaṃ. Idītaṃ. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Bāhuṃ sahassamabhinimmitasāvudhantaṃ, girimekhalaṃ uditaghorasasenamāraṃ, dānādidhammavidhinā jitavā munindo, tantejasā bhavatu me jayamaṅgalāni. Mārātirekamabhiyujjhitasabbarattiṃ, ghorampanāḷavakamakkhamathaddhayakkhaṃ, khantīsudantavidhinā jitavā munindo, tantejasā bhavatu me jayamaṅgalāni. Nāḷāgiriṃ gajavaraṃ atimattabhūtaṃ, dāvaggicakkamasanīva sudāruṇantaṃ, mettambusekavidhinā jitavā munindo, tantejasā bhavatu me jayamaṅgalāni. Ukkhittakhaggamatihatthasudāruṇantaṃ, dhāvantiyojanapathaṅgulimālavantaṃ, iddhībhisaṅkhatamano jitavā munindo, tantejasā bhavatu me jayamaṅgalāni. Katvāna kaṭṭhamudaraṃ iva gabbhinīyā, ciñcāya duṭṭhavacanaṃ janakāyamajjhe, santena somavidhinā jitavā munindo, tantejasā bhavatu me jayamaṅgalāni. Saccaṃ vihāya matisaccakavādaketuṃ, vādābhiropitamanaṃ atiandhabhūtaṃ, paññāpadīpajalito jitavā munindo, tantejasā bhavatu me jayamaṅgalāni. Nandopanandabhujagaṃ vibudhaṃ mahiddhiṃ, puttena therabhujagena damāpayanto, iddhūpadesavidhinā jitavā munindo, tantejasā bhavatu me jayamaṅgalāni. Duggāhadiṭṭhibhujagena sudaṭṭhahatthaṃ, brahmaṃ visuddhijutimiddhibakābhidhānaṃ, ñāṇāgadena vidhinā jitavā munindo, tantejasā bhavatu me jayamaṅgalāni. Etāpi buddhajayamaṅgalaaṭṭhagāthā, yo vācano dinadine sarate matandī, hitvānanekavividhāni cupaddavāni, mokkhaṃ sukhamadhigameyya naro sapañño. Mahākāruṇiko nātho hitāya sabbapāṇinaṃ, pūretvā pāramī sabbā patto sambodhimuttamaṃ, etena saccavajjena sotthi me hotu sabbadā. Jayanto bodhiyā mūle sakyānaṃ nandivaḍḍhano, evaṃ tvaṃ vijayo hohi jayassu jayamaṅgale. Aparājitapallaṅke sīse paṭhavipokkhare, abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ, sukhaṇo sumuhutto ca suyiṭṭhaṃ brahmacārisu. Padakkhiṇaṃ kāyakammaṃ vācākammaṃ padakkhiṇaṃ, Padakkhiṇaṃ manokammaṃ paṇidhī te padakkhiṇā. Padakkhiṇāni katvāna labhantatthe padakkhiṇe. Te atthaladdhā sukhitā viruḷhā buddhasāsane, arogā sukhitā hotha saha sabbehi ñātibhi. Evaṃ buddhaṃ sarantānaṃ dhammaṃ saṅghañca bhikkhavo, bhayaṃ vā chambhitattaṃ vā lomahaṃsena hessati. Yandunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, buddhānubhāvena vināsamentu. Yandunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, dhammānubhāvena vināsamentu. Yandunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, saṅghānubhāvena vināsamentu. Dukkhappattā ca niddukkhā, bhayappattā ca nibbhayā, sokappattā ca nissokā hontu sabbepi pāṇino. Ettāvatā ca amhehi sambhataṃ puññasampadaṃ, sabbe devānumodantu sabbasampattisiddhiyā. Dānaṃ dadantu saddhāya, sīlaṃ rakkhantu sabbadā, bhāvanābhiratā hontu, gacchantu devatāgatā. Sabbe buddhā sirīpatā paccekānañca yaṃ siriṃ, arahantānañca tejena rakkhaṃ bandhāmi sabbaso. Sabbe buddhā iddhipatā paccekānañca yaṃ iddhiṃ, arahantānañca tejena rakkhaṃ bandhāmi sabbaso. Sabbe buddhā khemapatā paccekānañca yaṃ khemaṃ, arahantānañca tejena rakkhaṃ bandhāmi sabbaso. Sabbe buddhā jinapatā paccekānañca yaṃ jinaṃ, arahantānañca tejena rakkhaṃ bandhāmi sabbaso. Sabbe buddhā lābhapatā paccekānañca yaṃ lābhaṃ, arahantānañca tejena rakkhaṃ bandhāmi sabbaso. Sabbe buddhā tejapatā paccekānañca yaṃ tejaṃ, arahantānañca tejena rakkhaṃ bandhāmi sabbaso. Sabbe buddhā balapatā paccekānañca yaṃ balaṃ, arahantānañca tejena rakkhaṃ bandhāmi sabbaso. Sabbe buddhā yasapatā paccekānañca yaṃ yasaṃ, arahantānañca tejena rakkhaṃ bandhāmi sabbaso. Sabbe buddhā siripatā paccekānañca yaṃ siriṃ, arahantānañca tejena rakkhaṃ bandhāmi sabbaso. Sabbe buddhā jhānapatā paccekānañca yaṃ jhānaṃ, arahantānañca tejena rakkhaṃ bandhāmi sabbaso. Sabbe buddhā niccapatā paccekānañca yaṃ niccaṃ, တူဝ်ၵဝ်ၶႃႈ ၵဝ်ၶႃႈတေလႆႈဝႆႉသတိ တီႈလူမ်းၶဝ်ႈလူမ်းဢွၵ်ႇ သၢမ်ပွၵ်ႈ ၸဵတ်းပွၵ်ႈ 100 ပွၵ်ႈ 1000 ပွၵ်ႈ လွင်ႈလူၺ်ႈဢမ်ႇလိုမ်းတူဝ်လိုမ်းၵိၼ်း တီႈၶႃႈၼေႃႈ။ မႃးလဵဝ် ဢဝ်လႆႈဝႃႈ ၵၢပ်ႈတူဝ်သႂ် တွင်းတီႈပုတ်ႉထၽြႃးပဵၼ်ၸဝ်ႈသေလႄႈ တင်ႈၸႂ်ၶၼ်ႇထႃႇ တေလႆႈႁဵတ်းၵၢၼ် ၽႃႇဝၼႃႇၵမ်ႇမထၢၼ်းတြႃး တူဝ်ၼႆႉလႄႈ ပေႃးသိၼ်မႄႈသိၼ်ႁဝ်းၵေႃႈ ဢဝ်ၵၼ် ဝႆႉတူဝ်သၼိမ်သေ ယႃႇတူၺ်းလူမ်းထူၺ်ႈၸႂ်ၶဝ်ႈ လူမ်းထူၺ်ႈၸႂ်ဢွၵ်ႇ။ ထူၺ်ႈၸႂ်ၶဝ်ႈၵေႃႈႁူႉ ထူၺ်ႈၸႂ်ဢွၵ်ႇၵေႃႈႁူႉ ႁူႉၸွမ်းၵူႈၵမ်းၵူႈၵမ်း။ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇယၢဝ်းယၢဝ်း တူၺ်းၸွမ်းလူမ်းထူၺ်ႈၸႂ်ၶွင်တူဝ်ၸဝ်ႈၵဝ်ႇ ဢၼ်ၵိုၵ်းယူႇၼႂ်းတူဝ်ႁဝ်းၼႆႉမႃး သဵင်ႈလႄႈ ႁႂ်ႈပေႃးလႆႈႁၼ်ၸွမ်း လွင်ႈပဵၼ်လွင်ႈလု။ ဢသႃႇသ ပသႃႇသ လူမ်းထူၺ်ႈၸႂ်ၶဝ်ႈ လူမ်းထူၺ်ႈၸႂ်ဢွၵ်ႇ ၼႃႇ မီးပမႃႇတ လွင်ႈဝၼ်းလူင် တူဝ်လိုမ်းၶိင်းၼၼ်ႉ ၵေႃႈတေၵိူတ်ႇၶိုၼ်ႈ ၵေႃႈတေမီးမႃး တူဝ်ၼၼ်ႉလႄႈ ၵၢၼ်တီႈပေႃႈသိၼ်မႄႈသိၼ်ႁဝ်းၶဝ် တင်ႈဢူၵ်းတင်ႈၸႂ် ၼႃႇ ပေႃးလႆႈမႃးၵမ်သိၼ်ၼႆႉ ၼွၼ်းၵျွင်းၼႆႉ ၼႃႇ သိၼ်ၵေႃႈႁႂ်ႈလႆႈၵမ် ၵျွင်းၵေႃႈႁႂ်ႈလႆႈမႃးၼွၼ်း လႆႈၵမ်သိၼ်ၼႆႉ ပဵၼ်မႃးၼွၼ်းၵျွင်းလၢႆလၢႆ ၼႆႉၵေႃႈ ပဵၼ်လႆႈၼမ်ႉတွၼ်းၽွၼ်းလီသင် ၵေႃႈၼၼ်ႉလႄႈ ယိူင်းဢၢၼ်း ယၢမ်းယၢပ်ႇၽၢတ်ႇပိူၼ်ႈသေမႃး ပိူဝ်ႈတႃႇတေႁႂ်ႈပေႃးႁႃတီႈမၼ်း ၵတ်းယဵၼ် တီႈမၼ်းသငူပ်ႇ လွင်ႈလိုမ်းပႅတ်ႈ လွင်ႈၼႃႈၵၢၼ်တႃႁိူၼ်းသေ ၼႃႇ ႁႂ်ႈလႆႈမႃး ၵျၢင်ႉၵမ်တြႃး ၵေႃႈပဵၼ်ပီႈၼွင်ႉထႆးၶဝ် ပိူၼ်ႈႁွင်ႉဝႃႈ ပတိပတ်ႉထမ်း ပဵၼ်တြႃး ၶေႃႈဢၼ်မၢၵ်ႈမႅၼ်ႈ ဢၼ်ၸိုဝ်ႈသႂ်ၼၼ်ႉ ႁဝ်းတေၵႂႃႇႁဵတ်း ၵေႃႈၼၼ်ႉလႄႈ ၼႃႈႁေႃတႃႁိူၼ်း ၼႃႈၵၢၼ်တႃငၢၼ်း ၼႂ်းၵူၼ်းပဵၼ်ၵူၼ်းႁိူၼ်းၼၼ်ႉ မၼ်းသုၵ်ႉသႃႇ မၼ်းမီးမိူဝ်ႈယဝ်ႉမိူဝ်ႈဝၢႆး ၵေႃႈၼၼ်ႉလႄႈ သူၵႅပ်ႉၼိုင်ႈ ဝၼ်းၼိုင်ႈလႄႈၶိုၼ်းၼိုင်ႈ ဝၼ်းၼိုင်ႈ တီႈႁဝ်းမႃးထိုင်မိူဝ်ႈၵၢင်ၼႂ်မိူဝ်ႈဝႃး ၶိုၼ်းမႃးၼပ်ႉသွတ်ႇတူၺ်းၶိုၼ်း ၵၢၼ်တီႈႁဝ်း ၶၢမ်ႇသုမ်းၼႃႈၵၢၼ်တႃငၢၼ်း ၼႃႈႁေႃတေႃႇႁိူၼ်းသေ လႆႈမႃးၵမ်သိၼ် လႆႈမႃးၼွၼ်းၵျွင်း ၵမ်သိၼ် ႁဝ်းႁပ်ႉဢဝ်သိၼ်ပႅတ်ႇ ၵျၢင်ႉၵမ်ႁႂ်ႈမၼ်းလီလိူဝ် မိူဝ်ႈႁဝ်းပီႈပႆႁိူၼ်း ၼႂ်းၵၢၼ်သိၼ်ပႅတ်ႇၶေႃႈ တီႈဢဝ်ပႃႇၼႃႇတိပၢတ်ႈ ဢၼ်ၶႃႈတူဝ်ၸႂ် ဢထိၼ်ႇၼႃႇ လၵ်းၶူဝ်းၶွင် ပျႃႇမၸရိယႃႇ မီးတူဝ်ႁွင်ႈသွင် မုသႃႇဝႃႇတ လွင်ႈလႄႈလၢတ်ႈၵႂၢမ်း မႅၼ်ႈလႅၼ်ၵဝ်း ၵႂၢမ်းဢမ်ႇသိဢမ်ႇၸႂ်ႈ ၵႂၢမ်းသေႃႇသဝ်း ၵႂၢမ်းသေႃႇသူၼ်း သၵ်ႉပႃႇ သုရႃႇမေႇရယ လွင်ႈမိုၼ်းမဝ်း ယႃႈမဝ်းၵမ် သုရႃႇယႃႈမဝ်းၵမ် ဝိၵႃႇလၽေႃးၸၼႃႇ ၵၢမ်ႇၽိုတ်ႇၵၢမ်ႇယၢပ်ႇ ဢႃႇႁႃႇရ ဢၼ်ၵၢင်ၶမ်ႈ ဢၼ်တီႈမၼ်းၵိူတ်ႇၼမ်ႉတွၼ်းၽွၼ်းလီသင် ၼမ်တွၼ်ႈတႃႇၵူၼ်းႁဝ်း ဢတ်ႉတၵီႇတဝႃႇတိတ လွင်ႈမူၼ်ႈ လွင်ႈၵျေႃႇ လွင်ႈႁႆႈ လွင်ႈတိုၼ်ႇ လွင်ႈတူၺ်း လွင်ႈလွမ် လွင်ႈမွၵ်ႇလုၵ်ႇမုင်ႈတႃၽွင် ၸၢၵ်ႈဝႃႈ ႁဝ်းၵေႃႈ လိူင်ႈဝႄႈ ဢုတ်ႉၸႃႇသယၼ မႁႃႇသယၼ တီႈၼွၼ်းယႂ်ႇ တီႈၼွၼ်းသုင် ဢၼ်ၶႅမ်ႉၶႅမ်ႉ ၵႃႈႁိူၼ်းႁဝ်းၵေႃႈ လိုမ်းၼႆႉ မႃးၼွၼ်း လိူဝ်သၢၵ်ႈ မႃးၼွၼ်း ၼိူဝ်ပိုၼ်ႉပုၼ်ႉ ပိုၼ်ႉၵႅၼ်ႇ ဢၼ်ၶႅင် ၵေႃႈပိူဝ်ႈ ႁႂ်ႈမၼ်းပဵၼ်ၵၢၼ်လူတ်း တၼ်ႁႃၵိလေႇသႃႇႁဝ်း ၵေႃႈၼၼ်လႄႈ ပေႃးတေၵိူတ်ႇတၢင်း ၵိူတ်ႇတၢင်း တၢင်းၸႂ် လႆႈမႃးႁဵတ်းမႃးသၢင်ႈ ၵၢၼ်တြႃး သိင်ႇၼႆႉၵေႃႈ ဢွၼ်ၵၼ်ၶတ်းၸႂ်သႂ်ႇၶေႃး ႁႂ်ႈမၼ်းသေ လူမ်းထူၺ်ႈၸႂ်ၶဝ်ႈ လူမ်းထူၺ်ႈၸႂ်ဢွၵ်ႇ တီႈပရိၵမ်ႇမႃးဝႃႈ ပုတ်ႉထေႃး ပုတ်ႉထေႃး ၼႆၵေႃႈလႆႈ ဢၼိၸ်ႉၸၵေႃႈလႆႈ ပဵၼ်လုၵေႃႈလႆႈ ဢၼ်ၼၼ်ႉၵေႃႈ တူၺ်းႁႂ်ႈႁၼ်ယွၼ်ႉၵူႈၵမ်းၵူႈၵမ်း ႁဵတ်းၼၼ်လၢႆလၢႆၵေႃႈလႆႈ သူၼ်ႇမၼ်းၶိင်ႇၶွင်ၶၢဝ်းယၢမ်း တီႈၼႆႈ ၵေႃႈထိုင်ၶိင်ႇၶွင်ၶၢဝ်းယၢမ်း ႁဝ်းတေလႆႈလူႇၵၢပ်ႈသွမ်း တွၼ်ႈတီႈပုတ်ႉထၽြႃးပဵၼ်ၸဝ်ႈ ၵေႃႈၼၼ်လႄႈ ၵေႃႈသိင်ႇၼႆႉ သိင်ႇၶွင်ၶၢဝ်း ဢၼ်ၵၼ်ၽွင်ႈၵၼ် တင်ႈၸႂ်ယိူင်ႈၵၼ် ၵၢၼ်တီႈၵေႃႈလီ ပဵၼ်ၵၢၼ်ၽႃႇဝၼႃႇတြႃး လႄႈၵႃႈၵၢၼ်လူင်ၵုသူဝ်ႇ သၢမ်ပိူင် ဢၼ်ပဵၼ်ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ၵၢၼ်တႃႇၼ ႁဝ်းႁူႉလွင်ႈတၢၼ်း ၸႂ်ဢဵၼ်ၸႂ်ႁႅင်းႁဝ်း ႁႃလႆႈမႃးသေ ႁဝ်းတေလူႇဢၼ်ပဵၼ်ၶိူင်ႈၶူဝ်းၶွင် ၵႂၢမ်းငၢမ်း သင်ႇပွၼ်ႇသွၼ်ပၼ် ႁႂ်ႈလႆႈလီမိူဝ်းၼႃႈ ဢၼ်ၼႆႉပဵၼ်ႁဝ်းဝႃႈ ပဵၼ်ၵၢၼ်ထမ်ႇမတႃႇၼ။ လွင်ႈႁဝ်းမီးလွင်ႈယိူၼ်ႉၵၼ်ႈ မေႃၽင်ႉမေႃဝၢင်း ၸႃႉၸိူင်ႉၼႆဝႃႈ ပဵၼ်ဢၽယႃႇတတႃႇၼ။ ၵေႃႈၼၼ်ႉလႄႈ ၼႂ်းတႃႇၼတင်းသၢမ် ၵေႃႈလႆႈႁဵတ်းမႃး သီႇလ သိၼ်ႁႃႈ သိၼ်ပႅတ်ႇ ႁဝ်းၵေႃႈလႆႈပဵၼ်ပႅတ်ႇ ႁဝ်းၵေႃႈလႆႈႁၵ်ႉသႃထိုင်သိပ်း ၵေႃႈပိူဝ်ႈပဵၼ်ၵၢၼ်ၵုသူဝ်ႇ ဢၼ်ႁဵတ်းလႆႈယၢပ်ႇလိူဝ်ၵၢၼ်တႃႇၼသေ ၼမ်ႉတွၼ်းၽွၼ်းလီမၼ်းၵေႃႈယႂ်ႇလိူဝ်။ ၵမ်းၼႆႉ သမ်ႉမႃးထိုင်ၵၢၼ်ၽႃႇဝၼႃႇတြႃး ဢၼ်ပဵၼ်ၵၢၼ်ၵုသူဝ်ႇဢၼ်သုင်သုတ်း ဢၼ်ယႂ်ႇလူင်သေ ၵၢၼ်တႃႇၼ ၵၢၼ်သီႇလၼၼ်ႉၵေႃႈ ႁဝ်းၵေႃႈလႆႈႁဵတ်း ပဵၼ်ၵၢၼ် ဢၼ်တၢင်ႇလႆႈသဵင်ႈငိုၼ်းသဵင်ႈတွင်း ၵၢၼ်ၽႃႇဝၼႃႇတြႃး လႆႈဝႃႈပဵၼ်ၵၢၼ်ၵုသူဝ်ႇဢၼ်ယႂ်ႇဢၼ်လူင် ၼမ်တွၼ်းလိူဝ်ၵၢၼ်တႃႇၼ ၵၢၼ်သီႇလ။ ၵေႃႈၼၼ်ႉလႄႈ ငဝ်ႈႁၢၵ်ႈၶွင်ၵၢၼ်တၢင်းလီၵုသူဝ်ႇ တင်းမူတ်းတင်းသဵင်ႈ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇၼႆႉ ႁဝ်းမႃးတီႈၶွင် ႁဝ်းလႆႈႁဵတ်းႁႂ်ႈမၼ်းၵိုမ်းတဵမ်ထူၼ်ႈ တင်းသၢမ်ပိူင်။ ၵေႃႈၼၼ်ႉလႄႈ ၵေႃႈသိၼ်မႄႈသိၼ်ႁဝ်းၶဝ်ၵေႃႈ တၢင်ႇဢူၵ်းတၢင်ႇၸႂ်သေ ယႃႇတူၺ်းလူမ်းတူၺ်းၸႂ်ၶဝ်ႈဢွၵ်ႇ မိူဝ်ႈဝေႇတၼႃႇမၼ်းၵိူတ်ႇၶိုၼ်ႈမႃး မၼ်းၵူၼ်ႈမၼ်းၸဵပ်း ၵေႃႈႁႂ်ႈႁူႉၸွမ်း ႁႂ်ႈႁၼ်ၸွမ်း ပဵၼ်ဝေႇတၼႃႇ။ ၵေႃႈၼၼ်ႉလႄႈ ဝေႇတၼႃႇမၼ်းမီးတင်းတုၵ်ႉၶဝေႇတၼႃႇလႄႈ သုၶဝေႇတၼႃႇ။ မိူဝ်ႈတုၵ်ႉၶဝေႇတၼႃႇမၼ်းၵိူတ်ႇၶိုၼ်ႈမႃးၼႆႉ ၵေႃႈႁႂ်ႈႁူႉႁၼ်ၸွမ်းဝႃႈ ဢေႃႈ မၼ်းပဵၼ်လွင်ႈတၢင်းတုၵ်ႉၶဝေႇတၼႃႇ မၼ်းပဵၼ်ယိူၼ်ႉ လွင်ႈယိူၼ်ႉၵၼ်ယၢပ်ႇ ၵေႃႈႁႂ်ႈလႆႈယိူၼ်ႉ တုၵ်ႉၶဝေႇတၼႃႇ ယိူၼ်ႉ ပေႃးဝႃႈ ၼႃႈဢလႃးၵေႃႈ ၶိုၼ်းမီး ၽိုၼ်ႉဝၢႆႇသၢႆလူမ်းၵေႃႈ ၶိုၼ်းမီး ၽႃႇဝၼႃႇတြႃး သိုပ်ႇတေႃႇၵႂႃႇ။ ၼၼ်ႉလႄႈ ပေႃးသိၼ်မႄႈသိၼ်ႁဝ်းၶဝ် ဢၼ်ၼႆႉၵေႃႈ ၶိုဝ်းႁၢင်ႈၽႂ်ႁၢင်ႈမၼ်း။ Buddhasino bhagavā. Buddhasino bhagavā. Vijjā. Vijjā. ႁူဝ်ဢသၢႆငဝ်ႈ။ ႁူဝ်ဢသၢႆငဝ်ႈ။ ပိူင်လႅင်းမီးမႃးလႄႈ။ ပိူင်လႅင်းမီးမႃးလႄႈ။ ၽြႃးပဵၼ်ၸဝ်ႈႁဝ်းတီႈၶႃႈ။ ၽြႃးပဵၼ်ၸဝ်ႈႁဝ်းတီႈၶႃႈ။ ဢၼ်ၵဝ်ၶႃႈ။ ဢၼ်ၵဝ်ၶႃႈ။ လႆႈမႃး။ လႆႈမႃး။ ၼင်ႈသမထ။ ၼင်ႈသမထ။ ဝိပသ်သၼႃႇ တေႃးရႃးၼႆႉ။ ဝိပသ်သၼႃႇ တေႃးရႃးၼႆႉ။ ဢၼ်ပဵၼ်။ ဢၼ်ပဵၼ်။ ၵိူတ်ႇၵႄႇ။ ၵိူတ်ႇၵႄႇ။ ၸဵပ်းတၢႆ။ ၸဵပ်းတၢႆ။ ၸႃႇတိ။ ၸႃႇတိ။ ၸရႃႇ။ ပျႃႇတိ။ မရၼ။ မရၼ။ ထိၼမိတ်ႉထ။ ဢုတ်ႉထၸ ၵုၵ်ႉၵုတ်ႉၸ။ တိတ်ႉထိ ဝိၸိၵိတ်ႉသႃႇ တၼ်ႇႁႃႇ မႃႇၼ ဢိတ်ႉသႃႇ မတ်ႉသရိယ လေႃးၽ တေႃးသ မေႃးႁ ဢဝိၸ်ႉၸႃႇ ၸိူဝ်းၼႆႉ ႁႂ်ႈဢၼ်ၵဝ်ၶႃႈ ၸဵဝ်းပူၼ်ႉလွတ်ႈသေၵမ်း ၸိူဝ်းၽၼ်းတၢင်းလီလႄႈ ၵၢၼ်သမထဝိပသ်သၼႃႇ တေႃးရႃးၼႆႉ ႁႂ်ႈဢၼ်ၵဝ်ၶႃႈ ႁွတ်ႈထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ် သေၵမ်းလူၺ်ႈတီႈၶႃႈ။ ၵုသူဝ်ႇတၢင်းလီ ၵဝ်ၶႃႈၸိူဝ်းၼႆႉ တၵ်းမႃးမႅၼ်ႈႁွတ်ႈ ဢၼ်ထိုင် ပေႃႈမႄႈ မႃႇတႃႇပိတႃႇ ဢႃႇၸရိယ ၺႃႇတိၵႃႇ မႁႃႇရႃႇၸႃႇ ဢုပႃႇသၵႃႇ ဢုပႃႇသိၵႃႇ ၸၢႆးယိင်း လႄႈ သပ်ႉပေႇ သတ်ႉတႃႇ သတ်ႉတဝႃႇ တင်းသဵင်ႈတင်းလူင် ၼႂ်းၽုမ်ႇၾႃႉ 31 ၵူင်းၼႆႉ ႁႂ်ႈလႆႈပဵင်းပဵင်းၵၼ် တင်းၶႃႈႁဝ်းၵဝ် သေၵမ်းလူၺ်ႈတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ပေႃႈမႄႈႁဝ်းလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ သြႃႇႁဝ်းၶႃႈလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ပီႈၼွင်ႉႁဝ်းၶႃႈလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၽီပႂ်ႉၵျွင်းႁဝ်းလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၽီပႂ်ႉမိူင်းႁဝ်းလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ သတ်ႉတဝႃႇတင်းသဵင်ႈလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ တူဝ်မီးၸႂ်တင်းသဵင်ႈလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ တူဝ်တၢင်ႇၸႅင်ႈတင်းသဵင်ႈလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်းဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉ တူဝ်မီးၶၼ်ႇထႃႇတင်းသဵင်ႈလႄႈ ၵမ်ႈပၼ်ႇလႄႈ တူဝ်သႂ်သိူဝ်းသႃႇ ၽေးယၢၼ်သၢင်ႈလၢင်း ၼႂ်းၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၽူႈယိင်းတင်းသဵင်ႈလႄႈ ၵမ်ႈပၼ်ႇလႄႈ တူဝ်သႂ်သိူဝ်းသႃႇ ၽေးယၢၼ်သၢင်ႈလၢင်း ၼႂ်းၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၽူႈၸၢႆးတင်းသဵင်ႈလႄႈ ၵမ်ႈပၼ်ႇလႄႈ တူဝ်သႂ်သိူဝ်းသႃႇ ၽေးယၢၼ်သၢင်ႈလၢင်း ၼႂ်းၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ဢရိယႃႇတင်းသဵင်ႈလႄႈ ၵမ်ႈပၼ်ႇလႄႈ တူဝ်သႂ်သိူဝ်းသႃႇ ၽေးယၢၼ်သၢင်ႈလၢင်း ၼႂ်းၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ပုထုၸၼ်ႇတင်းသဵင်ႈလႄႈ ၵမ်ႈပၼ်ႇလႄႈ တူဝ်သႂ်သိူဝ်းသႃႇ ၽေးယၢၼ်သၢင်ႈလၢင်း ၼႂ်းၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၽီတင်းသဵင်ႈလႄႈ ၵမ်ႈပၼ်ႇလႄႈ တူဝ်သႂ်သိူဝ်းသႃႇ ၽေးယၢၼ်သၢင်ႈလၢင်း ၼႂ်းၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၵူၼ်းတင်းသဵင်ႈလႄႈ ၵမ်ႈပၼ်ႇလႄႈ တူဝ်သႂ်သိူဝ်းသႃႇ ၽေးယၢၼ်သၢင်ႈလၢင်း ၼႂ်းၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၵမ်ႈပၼ်ႇလႄႈ တူဝ်သႂ်သိူဝ်းသႃႇ ၽေးယၢၼ်သၢင်ႈလၢင်း ၼႂ်းၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၼင်ႇၵႃႇဝႃႈမႃး ၵူႈလၢႆပႃး ပုၼ်ႇၺႃႇၵေႃႈ မဵတ်ႉတႃႇ ႁဝ်းၶႃႈၼွၼ်းၵၢၼ်း လႆႈသူင်ႇပၼ် ႁႂ်ႈဢၼ်လီတူဝ်ႈၵႂႃႇ။ ႁဝ်းဝႃႈတင်းသိူဝ်း ႁႂ်ႈမူၼ်ႈသိူဝ်း ႁွတ်ႈမိူဝ်းၼိပ်ႉပုတႃႇ။ ဢဝ်လူႇၼိူဝ်ႉၼႆႉ လူႇၼိူဝ်ႉၼႆႉ လူႇၽြႃးၼႆႉ။ ပေႃႈၸိၼ်ႇမႄႈၸိၼ်ႇႁဝ်းၶဝ် ဢိဝေႇတၵ သတ်ႉထႃႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉသႃႇ ၵေႃႈ တင်းမူတ်းတင်းသဵင်ႈ ဢွၼ်ၵၼ်ၽွမ်ႉၵၼ် ဝႃႈၵၢပ်ႈသွမ်း ၼၼ်ႉတီႈ ပုတ်ႉထၽြႃးပဵၼ်ၸဝ်ႈ ႁွမ်ၸွမ်းၵၼ်။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢသိၼ်ႇတေႇယ ၽြႃးပဵၼ်ၸဝ်ႈႁဝ်း လႆႈတီႈၵႃႈသင် ရူႇပ ဢၢင်ႈပၼ်တွၼ်းတႃႇ တင်းသဵင်ႈလႄႈ ၺႃႇၼဝႃႇ ၺၢၼ်ႇပၺ်ႇၺႃႇ ႁူႉဢၼ်ၽၢႆႇဝႆႉလႄႈ ဢိထိမႃႇ ႁူငဝ်းသဝ်ႁဝ်း ၵႄႇလူဝ်ႇၼေႃႇပိူၼ်ႈလႄႈ မုၼိၽၵဝႃႇ ၸင်ႇလႆႈၸိုဝ်ႈဝႃႈ မုၼိၽၵဝႃႇ သုင်သုတ်းတီႈၵႃႇယ ၸေႇတိယႃႇၼင်ႇ ထႃႇတုၸေႇတီႇ ထမ်ႇမၸေႇတီႇ ပရိၽေႃးၵၸေႇတီႇ ဢုတ်ႉတေႇသၸေႇတီႇ တၼ်ႇၵၸေႇတီႇ သီႇၸဝ်ႈၸိူဝ်းၼၼ်ႉ ဝၼ်ႇၼၵၼ်ႇထ ရသသမ်ႇပၼ်ႇၼင်ႇ မၢင်ၽၢင် ၵႂၢမ်းပဵၼ်လီလႄႈ ပိၼ်ႇတပၢတ်ႈ တၼ်းဝႃႈ ၶဝ်ႈသွမ်းလႄႈသင် ပုပင်ဝႃႈ မွၵ်ႇလႄႈသင် ဢုတၵင်ဝႃႈ ၼမ်ႉလႄႈသင် ဢၵိတိပင်ဝႃႈ ၾႆးတဵၼ်းလႄႈသင် တေဝပူႇသေမ လူႇတၢၼ်းသဵင်ႈသဵင်ႈ တီႈၵႃႈယဝ်ႉ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ဝႁံ ႁေႃးတု ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈႁွပ်ႇယွင်ႈႁဝ်းၶႃႈတင်းသဵင်ႈ သဵဝ်ႈမိူဝ်းၽႅဝ်ထိုင် တီႈဢၼ်ဢႃႇသဝေႃးသီႇမႄႈ သဵင်ႈယွၼ်းမူတ်းႁၢႆ တီႈဢမ်ႇလူႉဢမ်ႇတၢႆ ၼိပ်ႉပၢၼ်ႇၼၼ်ႉသေၵမ်း။ ဢိတံ မေ ပုၺ်ႇၺံ မၵ်ႉၵၽလ ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု ၵုသူဝ်ႇၼႃႇမုၼ်ၼၼ်ႉ ၵဝ်ၶႃႈလႆႈမႃးလူႇတၢၼ်းၼႆႉ ႁႂ်ႈလႆႈႁွတ်ႈထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ်သေၵမ်း လူၺ်ႈတီႈၶႃႈၼေႃႈ။ ဢိမိၼႃႇ ပုၺ်ႇၺၵမ်ႇမေႇၼ လူၺ်ႈတေႇသ ၵုသူဝ်ႇၼႃႇမုၼ်ၼၼ်ႉ ၵဝ်ၶႃႈလႆႈမႃးယုမ်ႇယမ်ၼပ်ႉထိုဝ် ၽြႃး ၽြႃး သင်ႇၶႃႇ လႆႈလူႇၶဝ်ႈမွၵ်ႇၼမ်ႉၾႆးတဵၼ်း ၸႃႉၵႂႃႇ တင်းသဵင်ႈၸိူဝ်းၼႆႉ ႁႂ်ႈလႆႈၵမ်ႉၸူး ပေႃႈမႄႈ ဢႃႇၸႃႇရိယ ၺႃႇတိၵႃႇ ႁူမ်ႈလူၺ်ႈ တေႇဝႃႇ မိူင်းၽီ ဢေႃးပၢင် မိူင်းသၢင် သၢဝ်းၵူင်း လူင်းမႃးတေႃႇ တိုၵ်းသိုၵ်း ၽွတ်ႈဢဝီႇၸိ ၼိရယၼ်ႇ ၼႃႇရၢႆး တိရသၢၼ်ႇ ပိတ်ႉတႃႇ ဢသူႇရၵဵတ်ႇ တေဢဝ်မိူင်းၵူၼ်း လွင်ႈႁွပ်ႈသုတ်းၵႂႃႇ သၵ်ႉၵဝႃႇလႃႇ ဢၼၼ်ႇတသၵ်ႉၵဝႃႇလႃႇ သတ်ႉတဝႃႇ တူဝ်ဢၼ်တူၵ်းတီႈၸႃႉၵေႃႈ ႁႂ်ႈၶၢႆႉႁႃတီႈလီ၊ တူၵ်းတီႈၶီၵေႃႈ ႁႂ်ႈၶၢႆႉႁႃတီႈမျၢတ်ႈ၊ ယႃႇၵၢတ်ႈယႃႇၵၢင်း လူၺ်ႈတၢင်းလီ ၵုသူဝ်ႇၼႃႇမုၼ် ဢၼ်ၵဝ်ၶႃႈလႆႈမႃးယိူင်းငၢၼ်း လူႇတၢၼ်းၵႂႃႇယဝ်ႉၼႆႉ ႁႂ်ႈလႆႈၵမ်ႉၵႅမ်ထႅမ်ၸွႆႈသူၸဝ်ႈႁဝ်းၶႃႈ ႁႂ်ႈလႆႈႁွတ်ႈထိုင် မၵ်ႉသီႇၽူဝ်ႇသီႇ ၼိပ်ႉပၢၼ်ႇၼိုင်ႈ သိုပ်ႇပႃးႁင်းမၼ်း တင်းသဵင်ႈသေၵမ်း လူၺ်ႈတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵတပ်ႉပင်ႇ ၵမ်ႇမင်ႇ သပ်ႉပေႇ ၵတေႇႁိ ၵတင်ႇ ပုၺ်ႇၺင်ႇ ၼေႃး ဢၼုမေႃးတၼ်ႇတု သုၼၼ်ႇတု ၽွၼ်းတေႃး ယေႇ တေႇဝႃႇ ဢသမိင်ႇ ထႃႇၼေႇ ဢထိၵတႃႇ တီႇၶႃႇယုၵႃႇ သတ်ႉထႃႇ ႁွၼ်ႇတု သပ်ႉပသတ်ႉတႃႇ သုၶီ ဢတ်ႉတႃႇၼင်ႇ ပရိႁႃႇရၼ်ႇတု မႃႇတႃႇပိတႃႇ သုၶိတႃႇ ႁွၼ်ႇတု တုၵ်ႉၶႃႇ ပမုၺ်ႉၸၼ်ႇတု သပ်ႉပေႇ ၺႃႇတိၵႃႇ သုၶိတႃႇ ႁွၼ်ႇတု တုၵ်ႉၶႃႇ ပမုၺ်ႉၸၼ်ႇတု သပ်ႉပေႇ ဢၺႃႇတိၵႃႇ သုၶိတႃႇ ႁွၼ်ႇတု တုၵ်ႉၶႃႇ ပမုၺ်ႉၸၼ်ႇတု သပ်ႉပေႇ ပိသႃႇ သပ်ႉပေႇ ယၵ်ႉၶႃႇ သပ်ႉပေႇ ပေႇတႃႇ သုၶိတႃႇ ႁွၼ်ႇတု တုၵ်ႉၶႃႇ ပမုၺ်ႉၸၼ်ႇတု သပ်ႉပေႇ ၼၵ်ႉၶတ်ႉတႃႇ သုၶိတႃႇ ႁွၼ်ႇတု တုၵ်ႉၶႃႇ ပမုၺ်ႉၸၼ်ႇတု သပ်ႉပေႇ တေႇဝႃႇ သုၶိတႃႇ ႁွၼ်ႇတု တုၵ်ႉၶႃႇ ပမုၺ်ႉၸၼ်ႇတု သပ်ႉပေႇ ဢႃႇၸရိယုပၸ်ႉၸယႃႇ သုၶိတႃႇ ႁွၼ်ႇတု တုၵ်ႉၶႃႇ ပမုၺ်ႉၸၼ်ႇတု သပ်ႉပသမ်ႇပတ်ႉတိၼင်ႇ သမိတ်ႉၸၼ်ႇတု။ ဝၼ်ႇတႃႇမိ ပုတ်ႉ တံ သဗ္ဗံ မေ ဒေါသံ ခမထ မေ ဘန္တေ ဝန္ဒာမိ ဓမ္မံ သဗ္ဗံ မေ ဒေါသံ ခမထ မေ ဘန္တေ ဝန္ဒာမိ သံဃံ သဗ္ဗံ မေ ဒေါသံ ခမထ မေ ဘန္တေ ဝန္ဒာမိ ဂရုပၸ်ႉၸယႃႇၸရိယေ သဗ္ဗံ မေ ဒေါသံ ခမထ မေ ဘန္တေ ဝန္ဒာမိ ကမ္မဋ္ဌာနံ သဗ္ဗံ မေ ဒေါသံ ခမထ မေ ဘန္တေ ဝန္ဒာမိ အာရမေ ပတ္တသိမႃယံ သဗ္ဗံ မေ ဒေါသံ ခမထ မေ ဘန္တေ ဝန္ဒာမိ စေတိယံ သဗ္ဗံ သဗ္ဗဋ္ဌာနေသု ပတိဋ္ဌိတံ သရီရဓာတု မဟာဗောဓိံ ဗုဒ္ဓရူပံ သက္ကာရံ သဒ္ဓါ နာဂလောကေ ဒေဝလောကေ ဗြဟ္မလောကေ ဇမ္ဗူဒိပေ လင်္ကာဒိပေ သရီရဓာတုယော ကေသဓာတုယော အရဟန္တဓာတုယော စေတိယံ ဂန္ဓဂုတိံ စတုရာသီတိသဟဿေ ဓမ္မက္ခန္ဓေ သဗ္ဗေသံ ပႃႇထစေတိယံ အဟံ ဝန္ဒာမိ သဗ္ဗသေႃး။ ဝန္ဒာမိ ဘန္တေ သဗ္ဗံ အပရာဓံ ခမထ မေ ဘန္တေ မယႃ ကတံ ပုညံ သႃမိၼႃ အနုမောဒိတဗ္ဗံ သႃမိၼႃ ကတံ ပုညံ မယံ ဒါတဗ္ဗံ သာဓု သာဓု အနုမောဒာမိ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်ယိူင်ႈ ယူဝ်းလႆႈဢဝ်ပိူင်ၽိတ်းၵႂႃႇ ၵဝ်ၶႃႈ ယွၼ်းလႆႈဝႆႈလူႇ ပူႇၸေႃႇၵၼ်ႇ တေႃႇၽြႃးပဵၼ်ၸဝ်ႈ ၽြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ တီႈၶႃႈၼေႃႈ လွင်ႈဢၼ်ၵုသူဝ်ႇ တၢင်းလီတီႈၼႆႈ ႁႂ်ႈလႆႈၶတ်းၸႂ် ႁူႉႁၼ်ရုပ်ႈၼၢမ်ႇ ပဵၼ်လုၵ်ႈၶၢၼ်ၸႂ်သေလႄႈ ႁႂ်ႈလႆႈသဵဝ်ႈႁွတ်ႈသဵဝ်ႈထိုင် ၼိပ်ႉပၢၼ်ႇ ၵတ်းၵတ်းယဵၼ်ယဵၼ် တီႈဢမ်ႇပဵၼ် ဢမ်ႇလူႉ ဢမ်ႇတၢႆၼၼ်ႉ ၶၼ်ၶၼ်ၽႂ်းၽႂ်းသေၵမ်း လူၺ်ႈတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ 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 ရတၼႃႇၵႅဝ်ႈမျၢတ်ႈသၢမ်ပႃး ၼႂ်းၵမ်ႇၽြႃးသၢမ်ယိူင်ႈ ၵူဝ်လႆႈပိူင်ၽိတ်းၵႂႃႇ ဢထမ်ႇမႃႇသၢမ်ယိူင်ႈ ၶိူင်ႈၼႂ်းႁႂ်ႈမူတ်းၸၢင်ႇ တူဝ်ၶႃႈသၼ်ႇၵွၼ်းဝၢၼ်ႇၵူႈဝႆႈ ႁႂ်ႈလႆႈထူၼ်ႈသၢမ်ထႃႇ ဝၼ်ႇတၼႃႇၵွမ်ႈယွၵ်ႇ ယွၼ်းၵၼ်ႇတေႃးဝႆႈတီႈၶဝ်။ သပ်ႉပပုတ်ႉထႃႇၼုၽႃႇဝေႇၼ သပ်ႉပထမ်ႇမႃႇၼုၽႃႇဝေႇၼ သပ်ႉပသင်ႇၶႃႇၼုၽႃႇဝေႇၼ သထႃႇ သေႃးထိ ၽဝၼ်ႇတု တေႇ။ ဢဝ် ယႃႇဝေႇၸႃႇ ၵူၼ်းၸၢႆးႁဝ်း ယုၵ်ႉၽိူၼ်မွၵ်ႇၶိုၼ်ႈမႃးၵွၼ်ႇၼေႃႈ။ ၶိုၼ်ႈၵၢင်တၢင်း ပေႃးသိၼ်မႄႈသိၼ်ၶဝ် လုၵ်ႉၸဝ်ႈဢိတ်းၼိုင်ႈ ၼႆၼေႃႈ။ ပေႃးသိၼ်တေမႃး ပေႃးလုၵ်ႉၸဝ်ႈၼႆၼႆႉ ၶဝ်ၵေႃႈတေမႃးမွၵ်ႈ 4 မူင်း။ တၢင်းပၵတိဢႃႈ ၵေႃႈမွၵ်ႈ 5 မူင်းၶိုင်ႈၼႆႉၵေႃႈ တၢင်ႇသွမ်းတေႃႇမႅၼ်ႈဢဝ်။ ႁဝ်းလႆႈမႃးၵဵပ်းသိၼ်ၼွၼ်းၵျွင်း မႄႈသိၼ်ၵေႃႈ ၽွင်းမႃးၵေႃႈ ဢမ်ႇပႆႇႁတ်းပိုတ်ႇၾႆးၼႆၼႃႇၼေႃႈ။ ၵေႃႈမႃးၵေႃႈ ၼႆၼႆၵေႃႈ ၶိုၼ်ႈမႃးၵေႃႈ ပိုတ်ႇၾႆးၵေႃႈလႆႈ ၵေႃႈပဵၼ်ၼႃႇ။ မၼ်းၵေႃႈ တိုၼ်းႁၼ်ၵွင်ႈဝူင်းၸွမ်းဝႆႉ သမ်ႉတဵမ်မူတ်း။ တေမႃးလၵ်ႉမႃး ၵေႃႈၾႆးလႅင်းယူႇ။ ၵေႃႈၾႆးၵူဝ်မႄႈသိၼ်ဢမ်ႇႁၼ်တႃလႆႈၵေႃႈ ၾႆးၸွမ်းၶၢင်ႈၵျွင်းၵေႃႈ ပေႃးမွၵ်ႈ တီ 3 သၢႆသၢႆၼႆႉၵေႃႈ ပိုတ်ႇယဝ်ႉၵေႃႈ လဵဝ်မၼ်းပဵၼ်ၵၢၼ်ၶိုၵ်ႉပႃးလူး မၼ်းပိုတ်ႇၵူၺ်းမၼ်းၵေႃႈလႆႈ။ လဵဝ် လဵဝ်ပိူၼ်ႈတေမီးဢႅပ်ႉမၼ်း သႂ်ႇဝႆႉၼႂ်းထူဝ်းရသပ်းၵေႃႈလႆႈ။ တင်ႈဝေးလႃးပိုတ်ႇပိၵ်ႉၵူၺ်းမၼ်းၵေႃႈလႆႈ။ ၵေႃႈ ၵူၼ်းၼိုင်ႈပီ ၼိုင်ႈပီ ပေႃႈသိၼ်မႄႈသိၼ်ၶဝ် ဢၼ်ၼၼ်ႉၵေႃႈ ဢၼ်ပဵၼ်ပေႃႈသိၼ်မႄႈသိၼ်ၼႆႉ ႁူဝ်တၢင်ႇတီႈမိူင်းတႆးႁေ ၼင်ႇတၢင်ႇၵျွင်းၼႆႉ ပိူၼ်ႈၵေႃႈတေမီးႁူဝ်ၼႃႈႁေ ပိူၼ်ႈတေမီးၸုမ်းမၼ်းႁေ ႁူႉၵေႃႈႁူႉၼေႃႈ။ တီႈပဵင်းလူင်ႁဝ်းသမ်ႉ မႃးယူႇမွၵ်ႈ 20 ပီပၢႆၼႆႉ ပႆႇမီးၼႃႇ။ တႆးႁဝ်းၵမ်ႈၼမ် တေမိူၼ်ၸိူင်ႉၼၼ် ႁဵတ်းဢီႈသင်ၵေႃႈယဝ်ႉ ၵမ်ႈၼမ် တေပေႃးမီးႁူဝ်ၼႃႈ ပေႃးမီးႁူဝ်ၼႃႈ သမ်ႉမီးၵူၼ်း တေၸႂ်ႉႁဵတ်းၼၼ် တေၸႂ်ႉႁဵတ်းၼႆ ပိူဝ်ႈမႃးပဵၼ်ႁူဝ်ၼႃႈၼႆ သမ်ႉႁတ်းပဵၼ် မီးၼမ်။ တႄႉဝႃႈ ၵူၼ်းႁိူၼ်းၵူၼ်းၵျွင်းၵေႃႈ တွင်းၼင်ႇၼၼ် သင်ႇၶႃႇရႁၢၼ်း ဝႃႈႁႂ်ႈႁဵတ်းၸဝ်ႈၵူၼ်းၵျွင်းၼႆ ႁႂ်ႈသမ်ႉႁဵတ်း ၵူၺ်းၵႃႈ ပေႃးပိူၼ်ႈၵႂႃႇႁဵတ်းပဵၼ်ၸဝ်ႈၵူၼ်းၵျွင်း မၼ်းလူဝ်ႇႁဵတ်းၼၼ်ႉ မၼ်းလူဝ်ႇႁဵတ်းၼႆ ၼႆၸိူင်ႉၼၼ်ၼႆႉ ႁဵတ်းၼႄ ၼႆသမ်ႉႁဵတ်း ၼႆ ၵမ်းၼႆႉၼေႃႈ ႁဝ်းၵေႃႈ ပေႃးပွင်ႇဝႃႈ သိၼ်ပႄႇသိၼ်ၼႆႉ ၼႂ်းဢမ်းၽိူဝ်းဝဵင်းႁႅင်ၼႆႉ ၵျွင်းဝဵင်းလူင်ၼႆႉ လႆႈဝႃႈ လႆႈထီႉၼိုင်ႈဢဝ်ယူႇၼေႃႈ တင်းၼမ်မၼ်း တၢင်ႇမဵဝ်းလႄႈ ႁူႉတင်းၼမ် လႆႈဝႃႈ ထီႉၼိုင်ႈၼႃႇ။ ၵူၺ်းၵႃႈ တၢင်ႇၵျွင်းၼႆႉ ပိူၼ်ႈသမ်ႉ ပေႃးၵႂႃႇၼွၼ်းၵျွင်း ပေႃးသိၼ်ပႄႇသိၼ်ၼႆႉ ပိူၼ်ႈမီးၵိတ်ႉၸၵမ်ႇၸိူင်ႉႁိုဝ် ပိူၼ်ႈႁူမ်ႈၵၼ်ႁဵတ်းသၢင်ႈၸိူင်ႉႁိုဝ် ပိူၼ်ႈၵျၢင်ႉၵမ်ၸိူင်ႉႁိုဝ် ဢၼ်ၼႆႉႁဝ်းၵေႃႈ ႁူႉၼေႃႈ ႁဝ်းၵေႃႈလႆႈၵႂႃႇတူၺ်းပိူၼ်ႈၼၼ်ႉၼႃႇၼႃႇ။ ၵေႃႈဝႆႉတီႈႁဝ်းၼႆႉသမ်ႉလူး ႁဝ်းတေႁဵတ်းႁိုဝ်ၵၼ်ၼႆႉ ၼႆႉ ႁၢင်ႈ 20 ပီပၢႆၼႆႉ ၸူဝ်ႈမႃးယူႇၼႆႉ ပႆႇမီးဝႃႈ ပေႃႈသိၼ်မႄႈသိၼ်ၶဝ် မီးႁူဝ်ၼႃႈ မီးၸုမ်း မီးၵမ်ႇမၵၢၼ်ႁေ ၶဝ်မႃးဢုပ်ႇၵၼ်ၼႆႉ ႁဝ်းတေဝႆႈၽြႃးႁဝ်းၸိူင်ႉၼႆ ႁဝ်းတေၵျၢင်ႉၵမ်ၸိူင်ႉၼႆ ၼိုင်ႈဝၼ်းဝၼ်းၼႆႉ ႁဝ်းတေမီး လွင်ႈႁဵတ်းလွင်ႈသၢင်ႈ လွင်ႈယူႇလွင်ႈၵိၼ်ႁဝ်းၸိူင်ႉၼႆ ပၵ်းပိူင်ႁဝ်းပဵၼ်ၸိူင်ႉၼႆ ဢၼ်ၼႆႉပႆႇမီး ပႆႇမီး ဢၢၼ်ႇၸိူင်ႉၼႆၵေႃႈ ႁူႉလႆႈႁဵတ်း ပေႃးႁဵတ်းၼမ်ၼမ် မိူၼ်ၸဝ်ႈ ပေႃးမႃးၵမ်ႈၽွင်ႈ ပေႃးဝႃႈ ဢဝ်မႃးၼင်ႈသမႃႇထိ ၼင်ႈသမႃႇထိ ႁိုဝ်ၼႃႇလူး ယွမ်းပဵၼ်လူင်ၼႆႉၵႂႃႇ ၼႆၵေႃႈ ၵေႃႈမီး ၶႂ်ႈၵႂႃႇ ၼႆၵေႃႈ လၢတ်ႈၼမ်ၼႃႇ ၼႆၵေႃႈ သမ်ႉဝႃႈ ၶႃႈ မၼ်း ၵေႃႈဝႃႈၼမ်ၼႃႇ ၼႆ ၵမ်းၼႆႉၵေႃႈ တေဝႃႈ ဝႆႈၽြႃးႁိုဝ်ၼႃႇ ၼင်ႈသမႃႇထိႁိုဝ်ၼႃႇ ၽြႃးလႆႈၵႂႃႇႁူဝ်ဝႃႈ လႆႈဢွၵ်ႇဝႃႈၵေႃႈ ၼႆၵေႃႈ တေမီးႁူႉၼေႃႈ။ ဢၼ်ၼၼ်ႉတႄႉ မၼ်းပဵၼ် ပိူၼ်ႈႁွင်ႉဝႃႈ ပဵၼ်ပတ်ႉၸတမ်ႇ ပဵၼ်လွင်ႈၶွင်ၽႂ်ၶွင်မၼ်း။ ၵွပ်ႈၼၼ်လႄႈ ၼႂ်းမိူဝ်ႈမၼ်း ပေႃႈသိၼ်ၶဝ် မႄႈသိၼ်ၶဝ်ၵေႃႈ သမ်ႉမီးလႄႈၼေႃႈ ဝႃႈပိူင်မၼ်းပဵၼ်ၸိူင်ႉၼႆ သင်ၸိူဝ်ႉဝႃႈ မီးပိူင်မၼ်း မိူဝ်ႈလႂ်တႄႉၵေႃႈ မုၼ်ၸဝ်ႈၵေႃႈ တေၵႂႃႇၸွမ်းပိူင်မၼ်း ႁဝ်းတေလုၵ်ႉ ၶိင်ႇၼႆႉ ပေႃးမႃးၵေႃႈ ႁဝ်းတေသင် ပေႃးလုၵ်ႉမႃးၵေႃႈ သူင်ႇၼႃႈလၢင်ႉတႃယဝ်ႉ သေၵေႃႈ လႅၼ်ႈလႅၼ်ႈၵၼ် ဢဝ်ဢုပ်ႇၵၼ်ၼႆႉ တူင်ႇၼမ်ႉႁႅင်းႁဵဝ်ၵေႃႈ ၵိၼ်ႁဵဝ်ဢုပ်ႇၵၼ်ၼႆႉ လႆႈၼႆႉၼႃႇ။ မႃးၼွၼ်းၵျွင်းၼႆႉ တၢင်းယိူင်းဢၢၼ်းႁဝ်းမီးသင်ၼႃႇ ႁဝ်းသမ်ႉယိူင်းဢၢၼ်းသင် ယဝ်ႉၵေႃႈလႆႈသင်ၼႆႉ ၵေႃႈဢွၵ်ႇၵႂႃႇမႃး တေလႆႈႁူႉၼႃႇ။ လူဝ်ႇမီးလွင်ႈ ၶေႃႈယိူင်းဢၢၼ်း ပေႃးႁဝ်းမႃး ႁၼ်ပိူၼ်ႈၼွၼ်းၵေႃႈ ၵႂႃႇၼွၼ်းၼၼ်ႉၼႆႉ ပိူၼ်ႈယဝ်ႉၵေႃႈယဝ်ႉ ဢွၵ်ႇဝႃႇၵေႃႈ ၶိုၼ်းဢွၵ်ႇဝႃႇၼႃႇ ပိူၼ်ႈၵေႃႈ လုၵ်ႈလၢၼ်ၵေႃႈ မႃးၵၼ်တူၺ်း ၵိၼ်ၵႂႃႇတင်းပီ ၼႃႇ။ ပေႃးႁဵတ်းၼၼ် မုၼ်ဝဵၼ်းၵေႃႈ ပူၼ်ႉမႃးၼႆႉ မၼ်းၶႂ်ႈမိူၼ်ၼၼ်ဝႆႉၵၼ်ၼေႃႈ။ ႁဝ်းပႆႇမီးၸုမ်း ႁဝ်းပႆႇမီးလၢႆးမၼ်း တေဝႆႈၽြႃးၼႆႉ ႁဝ်းတေဢဝ်ဝႃႈသင်ၶွင် ဢၼ်ႁဝ်းလႆႈ မိူၼ်ၸိူင်ႉမီးဝၼ်းဝႃးၼႆႉ မိူၼ်ၸိူင်ႉပိူၼ်ႈဝႃႈ မီးဝၼ်းၽြႃးၼွႆႉ မီးဝၼ်းၽြႃးလူင် မီးဝၼ်းၽြႃးၼွႆႉ ပေႃးႁဝ်းၵႂႃႇၸွမ်းယူၼ်းၼႆႉ ႁဝ်းၵေႃႈတေလႆႈႁၼ် ႁဝ်းၵေႃႈတေလႆႈမေႃၼႃႇ။ ၵမ်ႈၼမ် ၵူၼ်းတႆးႁဝ်းၼႆႉမႃး မၼ်းႁူႉၼၼ်ႉၼႃႇ တူၺ်းဢၼ်ၸၢင်ႈၶဝ်မႃးႁဵတ်းဝတ်းၼႃႇ ႁဵတ်းဝတ်း ဝတ်းသပွတ်ႉထႃႇဝွၼ်းၼႆႉၼႃႇ ပိူၼ်ႈတႅမ်ႈဢဝ် ပိူၼ်ႈလူင်းဝႆႉဢဝ်မူတ်းယဝ်ႉ ဢၼ်ၼၼ်ႉၼႃႇ ပိူၼ်ႈလၢတ်ႈၼႄလၢႆးႁဵတ်းလၢႆးသၢင်ႈ ၵူၼ်းဢၼ်တီႈတၢၼ်ႇတေမီးၶုၼ်းသူမ်ပတ်ႉ ၼႂ်းၵၢၼ်တၢၼ်ႇတေယိုၼ်ႈၶေႃ တၢင်ႇၵၢဝ်ႇထႃႇဝွၼ်းၼၼ်ႉၵေႃႈ ပိူၼ်ႈလူင်းၵၼ်မူတ်းယဝ်ႉ။ ၵေႃႈမၼ်းၵေႃႈ ပေႃးၶိုၼ်းထၢမ်ယူႇၵေႃႈဝႃႈ တေလႆႈၵႂႃႇၸိူင်ႉႁိုဝ်ၼႆၶႃႈယူႇ။ ၵေႃႈပေႃးၵႂႃႇတူၺ်းလၢႆလၢႆႁေ ပႃးပတ်းႁေ ၵႂႃႇတူၺ်းပိူၼ်ႈ ပိူၼ်ႈၵေႃႈမၼ်းပႆႇမႅၼ်ႈ ၼႆၵေႃႈ ပိူၼ်ႈမႃးႁႃထႅင်ႈ ယင်းၵႂႃႇႁႃၽႂ်ၼႆ လိၵ်ႈၵေႃႈဢမ်ႇယွမ်းဢၢၼ်ႇ ၼႃႇ ၵူၼ်းတူင်ႇၵေႃႈဢမ်ႇယွမ်းဢၢၼ်ႇ ၵေႃႈပႆႇဢၢၼ်ႇလႆႈ ႁဝ်းဝႃႈၶႂ်ႈလႆႈၵေႃႈ ၶႂ်ႈပဵၼ်ၵေႃႈ ၵေႃႈသမ်ႉမီး လွင်ႈၵႃႈတေ တူၺ်း ၼႂ်းသိတ်ႉထိၶွင်တူဝ်ၸဝ်ႈၵဝ်ႇ ၼႂ်းၶုၼ်းသူမ်ပတ်ႉၶွင်ၸဝ်ႈၵဝ်ႇ ဝႃႈႁဝ်းမီး ၶုၼ်းသူမ်ပတ်ႉၸိူင်ႉႁိုဝ် ၸွင်ႇမၼ်းမႅၼ်ႈ ၸွင်ႇမၼ်းလႆႈ ၵေႃႈပေႃးပိူၼ်ႈဢွၵ်ႇလၢႆးၸိုဝ်ႈမႃး ဢွၼ်တၢင်းသုတ်းၼႆႉ 806 ၵေႃႉ ၼႂ်းၵႃႈလၢႆးၸိုဝ်ႈ 806 ၵေႃႉၼၼ်ႉ ပိူၼ်ႈၵေႃႈတႅမ်ႈမႃးတၢင်းၼိူဝ်ဝႃႈ ၵေႃႉလႂ်ႁႂ်ႈၵႂႃႇယိုၼ်ႈဝၼ်းလႂ် ၵေႃႈယင်းတေမီးၵူၼ်း တူၺ်းလၢႆးၸိုဝ်ႈ ၵေႃႈလႆႈပႃးလၢႆးၸိုဝ်ႈၵေႃႈ ၼႆၵေႃႈ ၵႂႃႇမႅၼ်ႈဝၼ်းမၼ်း ပိူၼ်ႈလိုပ်ႈမႃးၶိုၼ်းၼႆ ၵေႃႈဝႃႈ ပေႃးပိူၼ်ႈ ပေႃးလုၵ်ႈဢွၼ်ႇႁဝ်းလႃႇ ႁူႉလွင်ႈ ၼႆသမ်ႉၵႂႃႇလၢမ်းၵေႃႈၼေႃႈ ႁူႉလွင်ႈပိူၼ်ႈ ၸိူင်ႉၼႆ ၶႂ်ႈယၢၼ်ႁဝ်းယူႇမိူင်းထႆးၼႆႉၼႃႇ ၵေႃႈပိူၼ်ႈလၢတ်ႈၸိူင်ႉၼၼ် ၵေႃႈမႄႈပီႈၼွင်ႉတႆးႁဝ်း ၵဵဝ်ႇလူၼ်ႉပူၼ်ႉလိူဝ် ၵေႃႈမႃးယူႇမိူင်းထႆး ၵေႃႈတီႈၵဵင်းမႆႇၼၼ်ႉ မႃးႁဵတ်းပွႆးႁဵတ်းလၢမ်း မႃးႁဵတ်းဝတ်ႉၵုမၢၼ်ႇၼႆႉ ပွႆးသၢမ်လွင်ႈ ပိူၼ်ႈပီသၢမ်သီႇပွၵ်ႈ မိူဝ်ႈလဵဝ်ပိူၼ်ႈလိုပ်ႈသွႆဢႃႈ လိုပ်ႈသွႆ ၼႆႁဵတ်း မၼ်းပူၼ်ႉ ပေႃးပိူၼ်ႈၵဵဝ်ႇ မၼ်းပူၼ်ႉ မၼ်းပူၼ်ႉ ၼႃႇဢႃႇလႃႇ ႁဝ်းလိုမ်းတူဝ်လိုမ်းၶိင်းၼၼ်ႉၼႃႇၼႃႇ ၸွင်ႇမၼ်းၸႂ်ႈမိူင်းၵဝ် ၸွင်ႇၵဝ်တူဝ်လီ ၵိၼ်ႁဵတ်းမိူၼ်ၼၼ်မိူၼ်ၼႆ မၼ်းလႆႈဝူၼ်ႉၼၼ်ႉၵေႃႈ ႁဵတ်းပိူဝ်ႈပိူၼ်ႈပၼ် ဢၢၼ်ႇပၢၼ်ႇႁဝ်းဢိတ်းၼေႃႈၼႆ တႆးၼႆႉ ၶဝ်ဝႃႈမၼ်းဢဝ်လူၼ်ႉဢဝ်ပူၼ်ႉၼႃႇဝႃႈ ပိူၼ်ႈၵေႃႈ ပိူၼ်ႈၶႂ်ႈ ပိူၼ်ႈဝႃႈ ပေႃးလႆႈသိုပ်ႇ ပေႃးပၼ်ၶိုၼ်ႈ ၶႂ်ႈလႆႈသွၵ်ႇၼႆ မၼ်းၼႆၼႃႇ ပေႃးဢၼ်ၼႆႉ ပေႃးပၼ်ၶိုၼ်ႈ တေဝႃႈ မၼ်းမိူၼ်ၼၼ် ဢူဝ်ႈ ယူႇမိူင်းထႆး ယူႇမိူင်းထႆး တုၵ်ႉၶၶၢၼ်ၸႂ် ပိူၼ်ႈလိုပ်ႈပိူၼ်ႈႁေႃႈ တူၵ်းၵိၼ်း ၽိူဝ်ႇလႆႈမႃးႁဵတ်းၵၢၼ် လႆႈငိုၼ်း ယင်းပႆႇလႆႈမီးငိုၼ်းလၢၼ်ႉ သမ်ႉပေႃးႁဵတ်းပွႆးသၢင်ႇလွင်းလႄႈ ပေႃးႁဵတ်းပွႆးသၢင်ႇလွင်းမႃး သဵင်တီႈၵေႇသုတ်းၵေႃႈ သႅၼ်သႅၼ် ပေႃးႁဵတ်းပွႆးသၢင်ႇလွင်းယဝ်ႉ ပီၼႆႉပႆႇပူၼ်ႉ ၸင်ႇပဵၼ်ႁဵတ်းၼၼ်ယူႇ။ တႄႉႁဝ်းတေပႆႇႁဵတ်းၼၼ် ပေႃးပဵၼ်ၽၢၼ်ၼၼ်ႉ ႁဝ်းပေႃးတုၵ်ႉၶၶၢၼ်ၸႂ် ၵိၼ်းၸႂ်ယဝ်ႉ မႃးယူႇမိူင်းထႆး ႁႃၵႅၼ်ႇၵၢၼ် ႁဵတ်းၵႅၼ်ႇၵၢၼ် ၵမ်ႈၽွင်ႈၵေႃႈႁဵတ်းလၢႆးဝၼ်း ၵမ်ႈၽွင်ႈၵေႃႈႁဵတ်းလုၵ်ႈၸၢင်ႈၵေႃႈမီး ပေႃးတေလႆႈငိုၼ်း 100,000 ၼႃႇ ယူႇလၢႆပီ သမ်ႉမႃးႁဵတ်းသၢင်ႇလွင်းပႅတ်ႈသေ ၵၢၼ်ႁဵတ်းတူဝ်သၢင်ႇၼႆႉၵေႃႈ ပဵၼ်သၢင်ႇလွင်း မၼ်းၵေႃႈသူင်ႇမၼ်းယႂ်ႇႁႂ်ႈႁူႉ ဢမ်ႇႁဵတ်းၼႆၵေႃႈဝႃႈ မၼ်းပဵၼ်ၽိင်ႈငႄႈၽိင်ႈထုင်း ၵူၺ်းၵႃႈႁဝ်း ယူႇၼႂ်းတူၺ်းဝႃႈ ၸွင်ႇႁဝ်းၽွမ်ႉ ႁဝ်းမီး ၸွင်ႇႁဝ်းၵိုင်ႇတၢင်ႇ မိူၼ်ၵၼ် ၼႆႉၵေႃႈမိူၼ်ၵၼ် ၸိူဝ်းဝႃႈ ပွႆႇသိၼ်ႁဝ်းၵဝ် တေမီးၵၢၼ်ၸူႉတူင်ႇတူင်ႇၵၼ် ႁဝ်းဢုပ်ႇၵၼ်ႁႂ်ႈပွၵ်ႈၼႆႉ ႁဝ်းမႃးတင်ႈႁူဝ်ၼႃႈႁႂ်ႈ မီးႁူဝ်ၼႃႈၸုမ်းပေႃႈသိၼ်မႄႈသိၼ် ၵျွင်းၽိင်ႈလူင် ၵေႃႈမႆႈ ၼိုင်ႈဝၼ်း ၼိုင်ႈဝၼ်း ပေႃးဝႃႈ တေဢဝ်ႁဝ်းမႃးၶိုၼ်ႈၵၢၼ်ၶိုၼ်ႈၵျွင်း ၵေႃႈဝႃႈ ထိုင်မိူဝ်ႈႁိုဝ်ၼႆ ႁဝ်းတေႁဵတ်းသင်ၽွင်ႈၼႆ ၵေႃႈတေပဵၼ်ပိူင်မၼ်းလႃႈ။ ၶဝ်ၸင်ႇဝႃႈ ထူဝ်ႈတင်းဢမ်းၽိူဝ်းႁိုဝ် ၼၼ်ႉၵေႃႈ ထူဝ်ႈတင်းပရထဵတ်ႈထႆးႁိုဝ် ဝႃႈလႃႈၵေႃႈ ၽႅဝ်ပၢၼ်ၼႂ်းမိူင်းတႆး တႄႇမိူဝ်ႈဢၼ်မိူင်းတႆးၼႆႉ မၢင်တီႈလႆႈႁၼ်ၼႆႉ ၵေႃႈသိၼ်မႄႈသိၼ်ၼၼ်ႉ မႃးမိူင်းတႆးမိူင်းၽႂ် မီးၽႂ်ၽွင်ႈၼႃႇ ၵူၺ်း မၢင်ၵျွင်းၼႆႉ ႁဝ်းၶႃႈၼႆႉ ႁဝ်းတေၵႂႃႇဝႆႈၽြႃး ႁဝ်းတေမီးၵူၼ်းၶွင်ၶဝ် တီႈမိူင်းတႆးၼႆႉမီး ၵူၺ်းၵႃႈ မၢင်ဢၼ်မၼ်းၵေႃႈ ၵဝ်ၵေႃႈသၵ်းတၢင်း မႂ်းၵေႃႈသၵ်းတၢင်း ၵႂႃႇၼႃႈမိူင်းတႆးၼႆႉ မၼ်းတိုၼ်းမိူၼ်ၵၼ်ၼႆလူး။ တႆးႁဝ်းၼႆႉ မၼ်းပဵၼ်ပၢၼ်လုၵ်ႉၽိုၼ်ႉ ပေႃးၸဝ်ႈသၢင်ႇၵျွင်းၼၼ်ႉ ႁႂ်ႈမဵဝ်းၼႆႉ ၵမ်ႈၼမ်ၸၢင်ႈၵႂႃႇၼေႃႈ သပ်းထႅင်ႈလၢႆးၼေႃႈ ၸဝ်ႈသၢင်ႇႁဝ်း လႆႈၵႂႃႇႁဵၼ်းသီႇႁူဝ်မိူၼ်ႁဝ်းလႄႈ ႁဝ်းၵေႃႈ ၵႂႃႇႁဵၼ်းသီႇႁူဝ်မႃးလူး ၵေႃႈမႃးသပ်းထႅင်ႈလၢႆး မိူင်းသီႇႁူဝ် ပိူၼ်ႈႁဵတ်းၼႆယူႇ။ ၵေႃႈၵႂႃႇႁဵၼ်းမိူင်းဢိၼ်ႇတိယ မိူင်းဢိၼ်ႇတိယ ပိူၼ်ႈသပ်းၸိူင်ႉၼႆယူႇ။ ႁဝ်းမႃးမိူင်းထႆး မိူင်းထႆးပိူၼ်ႈတၢပ်ႇၸိူင်ႉၼႆယူႇ။ ဢၼ်မိူင်းတၢပ်ႇသီႇႁူဝ် တၢပ်ႇဢိၼ်ႇတိယ တၢပ်ႇမိူင်းထႆး ၵမ်ႈၽွင်ႈၵႂႃႇႁႅဝ်းထိုင်မိူင်းဢမေႇရိၵၢၼ်ႇ သပ်းဢမေႇရိၵၢၼ်ႇၼႆႉ ပိူၼ်ႈႁဵတ်းၼႆယူႇ ၼႆၼႆႉ ၵေႃႈၼၼ်ႉၵေႃႈလႄႈ ပႆႇပဵၼ်ပိူင်လဵဝ်လၢႆးလဵဝ် ပႆႇပဵၼ်ပိူင်လဵဝ်လၢႆးလဵဝ် ၶၢတ်ႇၵူၼ်းဢွၼ်ႁူဝ် ၵူၼ်းဢွၼ်ႁူဝ်ၵေႃႈ ႁတ်းဢွၼ်ႁူဝ် ႁတ်းၼမ်း ပေႃးပိူၼ်ႈဢွၼ်ႁူဝ် တၢင်းတႂ်ႈႁၢင်ႈယၢၵ်ႈ ဢွၼ်ႁူဝ်ၵေႃႈဢမ်ႇလႆႈ ၸွမ်းလင်ၵေႃႈဢမ်ႇပဵၼ် မၼ်းမိူၼ်ၸိူင်ႉၼၼ်။ တၢင်းမုၼ်ၸဝ်ႈ တၢင်းပိူၼ်ႈႁိူၼ်းၼၼ်ႉၼႃႇ လႆႈဝႃႈ တၵ်ႉၵႃႇၶဝ်ၼၼ်ႉၼႃႇ မုၼ်ၸဝ်ႈၵေႃႈ တွၼ်ႈၼၼ်ႉၼႃႇ မိူင်းထႆးၼႆႉတူၺ်း သင်ႇၶႃႇတႆးၼႆႉ ယူႇၼမ်မႃးၵႃႈ တေမီးလၢႆပၢၵ်ႇၼႃႇ။ ပီၼႆႉ ၼႂ်းပဵင်းလူင်ၼႆႉ ၼႂ်းတမ်ႇပူၼ်းပဵင်းလူင်ၼႃႇ ၶဝ်ဝႃႈၼေႃႈ ၼႂ်းတမ်ႇပူၼ်းပဵင်းလူင်ၼႆႉ သင်ႇၶႃႇရႁၢၼ်းၼႆႉ ၸဝ်ႈရႁၢၼ်းၼႆႉ တေမီးယူႇ 41 ၼႃႇ ၸဝ်ႈသၢင်ႇၼႆႉ မီးပၢၵ်ႇပၢႆ တမ်ႇပူၼ်းပဵင်းလူင်ဝႆႉ ပႆႇထူၼ်ႈၼႃႇ ဢမ်ႇၽိူဝ်းဝဵင်းႁႅင် ၼႃႇ ၼႂ်းတမ်ႇပူၼ်းပဵင်းလူင်ၶဝ်ၼႆႉဝႆႉ ၵွပ်ႈပိူဝ်ႈၼၼ်လႄႈ ပေႃးပွႆးၽြႃးလူင်းမိူင်းၼႆႉလႄႈ သင်ႇၶႃႇတေမီးယူႇ မွၵ်ႈ 150 ၼႆႉၼမ်ယႃႉ ၵူၺ်းၵႃႈ ႁူဝ်ၼႃႈပဵၼ်ၽႂ်ပႆႇႁူႉ သင်ႇၶႃႇတႆးၵေႃႈ မီးယူႇ မွၵ်ႈၵေႃႈ သင်ႇၶႃႇတႆး ၸိုင်ႈထႆးသူၼႆႉ ၽႂ်ပဵၼ်မူႇပဝ်ႇမီး ၵူၺ်းၼႃႇ တၵႃႇၶဝ်ယင်းႁူႉၽွင်ႈၼႃႇ မႃးယူႇမိူင်းထႆးလၢႆပီၼႆႉ သင်ႇၶႃႇတႆး ၸိုင်ႈထႆးၼႆႉ ၽႂ်ၸဝ်ႈၾႃႉလႂ်ပဵၼ်ႁူဝ်ပဝ်ႇၼႆႉ တီႈပိူၼ်ႈႁဵတ်းၵၢၼ်သင်ၼႆႉ ႁဝ်းၵေႃႈႁူႉ သင်ႇၶႃႇႁဝ်းၵေႃႈမိူၼ်ၵၼ် ပေႃးဝႃႈ ၸိူဝ်းၸၢတ်ႈမႃးတူၵ်းမိူင်းထႆးႁဝ်းၼႆႉၵေႃႈ ယူႇမဝ်ၵိၼ်မၢင် ဢဝ်တူဝ်လွတ်ႈ ႁၵ်းၽႂ်ႁၵ်းမၼ်းၼႆႉ ၵူၺ်းၵေႃႈဢမ်ႇလွတ်ႈၵေႃႈ ၼႃႇ ပေႃးၺႃးတမ်းရူတ်ႇယွမ်းမႃးၼႆႉၵေႃႈ ယိၼ်းၽႂ်ၵေႃႈၸွႆႈလႆႈ ပေႃးႁဵတ်းၽိတ်းပိူၼ်ႈမႃး ၽႂ်ၵေႃႈႁဵတ်းၸွႆႈလႆႈ ဢမ်ႇၼၼ်ၵေႃႈ ပိူၼ်ႈမႃးပေႉၵိၼ်ယူႇၼႆၵေႃႈ ႁဝ်းႁၼ်ပိူၼ်ႈဢဝ် မိူၼ်ၸိူင်ႉၼင်ႇ ႁဵတ်းဝႆႉၼႆၵေႃႈယဝ်ႉ ႁဵတ်းႁႅင်းငၢၼ်းၵေႃႈယဝ်ႉ ပိူၼ်ႈဢဝ်ၵိၼ်ၵိၼ်ၼႆ ႁဝ်းယူႇၼႆၵေႃႈ ဢမ်ႇမီးၽႂ်လႆႈၸွႆႈႁဝ်းလႆႈ ၵွပ်ႈပိူဝ်ႈႁဝ်းမီးမူႇမီးၸုမ်း မီးမူႇမီးၸုမ်း မီးမူႇမီးၵေႃ ၼေႃႈ မီးၽူႈဢွၼ်ႁူဝ် ၽူႈဢွၼ်ႁူဝ်ၵေႃႈ ဢွၼ်ၸၢင်ႈဢွၼ် ပေႃးဢွၼ်ဢဝ်ၵေႃႈ လုၵ်ႈၼွင်ႉတင်းတႂ်ႈၵေႃႈ သေၵဝ်ႈယႃႉ လူမ်ႉတိၵ်းတိၵ်း ပေႃးပိူၼ်ႈတင်ႈမႃး မိူၼ်ၸိူင်ႉမိူင်းထႆးၼႆႉလီ မိူၼ်ၸိူင်ႉၵေႃႉလူင်ၼႆႉ ပိူၼ်ႈလိူၵ်ႈတင်ႈမႃးလူး ၵူၼ်းဝၢၼ်ႈၵူၼ်းၼႃး ၵဵဝ်ႇၵပ်းၼႆႉၵေႃႈ လိူၵ်ႈတင်ႈမႃး ၵမ်းၼႆႉ ၼႃႈတီႈၶွင်ၵေႃႉလူင်ၵေႃႈ ၽႂ်ၵဵဝ်ႇ ၽႂ်မႃးၸွႆႈ ဢၼ်ၼႆႉပဵၼ်ၼႃႈတီႈၶွင်ၵေႃႉလူင် မႃးလိူၵ်ႈမႃး ၽူႈၸွႆႈၼႆႉ ၸဝ်ႈဝႃႈ ၵဝ်ၶႂ်ႈပဵၼ် ၼႆႉမၼ်းပဵၼ်ၼႃႇ ၽူႈၸွႆႈ ၵေႃႉလူင်တေလႆႈတူၺ်းၵွၼ်ႇဝႃႈ ၽႂ်တေၸွႆႈၵၢၼ်ႁဝ်းလႆႈၼႆ ၸင်ႇၵွႆႈလိူၵ်ႈမႃး။ မုၼ်ၸဝ်ႈၵေႃႈ ၼင်ႇၼၼ် ပေႃးမႃးယူႇၵျွင်းယဝ်ႉ ၸဝ်ႈဝႃႈ ၵဝ်ပဵၼ်ၸဝ်ႈၵွၼ်းၵျွင်း ၼႆ ၵမ်းလဵဝ်ၵေႃႈဢမ်ႇလႆႈ တၵ်ႉၵႃႇၶဝ်ၶႂ်ႈလႆႈပႃးၼႆဢေႃႈ ၼႆ ပေႃးသင်ႇၶႃႇ သြႃႇၸဝ်ႈၶဝ်ဢဝ်ၼႆၵေႃႈဢမ်ႇလႆႈ ၵွပ်ႈပိူဝ်ႈၼၼ်လႄႈ တေလႆႈၶဝ်ႈၵၼ် တၵ်ႉၵႃႇၵေႃႈတေလႆႈဢဝ် တၵ်ႉၵႃႇၶဝ်ၵေႃႈတေလႆႈဢဝ် ၵွၼ်ႇၸင်ႇလႆႈပဵၼ်မုၼ်ၸဝ်ႈၵွၼ်းၵျွင်း တေမုၼ်ၸဝ်ႈ ပေႃးပဵၼ်မုၼ်ၸဝ်ႈၵွၼ်းၵျွင်းယဝ်ႉၼႆ ၵေႃႈတေပဵၼ်တႅင်ႇတင်ႈပၼ် ၵေႃႈဝႃႈပဵၼ်ဝႂ်တႅင်ႇတင်ႈၸဝ်ႈဢႃႇဝၢတ်ႇ ၵေႃႈၼႂ်းဝတ်ႉၼႆႉၵေႃႈ မိူၼ်ၸိူင်ႉႁွင်ႈၵၢၼ်ဢၼ်ၼိုင်ႈၼေႃႈ ၵေႃႈဝႃႈပဵၼ်ၼိတိပုၵ်ႉၶူၼ်းၼႆႉ ၵျွင်းၼႆႉပဵၼ်ၼိတိပုၵ်ႉၶူၼ်း ဢေႃႈ ပေႃးတေၶႂ်ႈမႃးသၢင်ႈဢၼ်ၼၼ်ႉလႄႈၼႆ ပေႃးမုၼ်ၸဝ်ႈပၼ်ၵေႃႈလႆႈ တၵ်ႉၵႃႇၶဝ်မႃးၼႂ်းၵျွင်းႁဝ်းၼႆ ၶဝ်တေၶႂ်ႈႁဵတ်းဢၼ်ၼၼ်ႉလႄႈၼႆ ပေႃးမုၼ်ၸဝ်ႈပၼ်ၵေႃႈလႆႈ ဢၼ်ၼႆႉပဵၼ်ဢမ်းၼၢတ်ႈၶွင်ၸဝ်ႈဝၢတ်ႈ တႄႉၵျွင်းႁဝ်းၼႆႉ လႆႈၸႂ်ႉဢေႃႈ လႆႈမႃးႁဵတ်းတၢင်းၵေႃႈ တႄႇမိူဝ်ႈပီ 54 55 ပုၼ်ႉၼႆႉ တႅင်ႇတင်ႈပဵၼ်ၸဝ်ႈဝၢတ်ႈ ၵႃႈတေပဵၼ်ၸဝ်ႈဝၢတ်ႈၼႆႉ တီႈၵေႇသုတ်းမၼ်း တေလႆႈမႃးႁၵ်ႉသႃၵၢၼ်တႅၼ်းၸဝ်ႈဝၢတ်ႈၵွၼ်ႇ ဝႃႈမႃးႁဵတ်းတူၺ်းမုၼ်ၸဝ်ႈၼႆႉၵွၼ်ႇ ပီၼိုင်ႈ ပေႃးမၼ်းၵိုင်ႇတၢၼ်ႇဢဝ်ၼႆ ပိူၼ်ႈၸင်ႇၵွႆႈဢဝ် ပေႃးပဵၼ်ၸဝ်ႈဝၢတ်ႈၼႆ မၼ်းတေမီးၵူတ်းမၢႆ ပိူၼ်ႈဝႃႈမီးၵူတ်းမၢႆ မုၼ်ၸဝ်ႈၼႆႉ မႃးႁွင်ႉႁပ်ႉဝႆႉထႅင်ႈ ၵႃႈတေဢဝ်ၽႂ်မႃးပဵၼ်ရွင်းၸဝ်ႈဝၢတ်ႈႁႃႉ ၵႃႈတေတင်ႈပဵၼ်ၶၼၵမ်ႇမၵၢၼ်ၵျွင်းႁႃႉ ၼႆၼႆႉၵေႃႈ ယူႇတီႈၸွင်ႇဝၢတ်ႈၸဝ်ႈဝၢတ်ႈ ၸွင်ႇႁပ်ႉၶႃႈ ၸဝ်ႈတၵႃႇ ၵျွင်းပဵင်းလူင်ၼႆႉ ၵေႃႉၼႆႉ ဢဝ်ၵႂႃႇႁဵတ်း ၵေႃႉပႃႈၵႃႈၵျွင်း ၼၼ်ႉၵေႃႈ ဝႆႉယဝ်ႉ ဝႆႉၸႂ်ၵွၼ်ႇၼႆႉ။ တွင်းၶဝ်ႈမိူၼ်ၵဝ်လႆႈ မိူၼ်ၵဝ်ဢဝ်ၼႆၵေႃႈလႆႈ ဢမ်ႇၸၢင်ႈပဵၼ် ဢမ်ႇၼၢတ်ႈယူႇၸဝ်ႈၼႃႇ။ ၵေႃႈၼၼ်လႄႈ ပေႃးဝႃႈၵႃႈၵျွင်းၼၼ်ႉၵေႃႈ ဝႃႈယဝ်ႉဝႃႈ ၸၵ်းၵွၼ်ႇၼႆႉ ပေႃးႁဝ်းလႆႈတႅင်ႇတင်ႈဢဝ်ၼႆ တေလႆႈယိုတ်းၵႂႃႇထိုင်တၢင်းၸဝ်ႈၶၼႃႉတပူၼ်း တွၼ်ႈထိုင်ၸဝ်ႈၶၼႃႉၸင်ႇဝတ်ႉႁဝ်း ပိူၼ်ႈတေမီးဝႂ်တႅင်ႇတင်ႈမႃး။ ပေႃးမီးဝႂ်တႅင်ႇတင်ႈမႃးယဝ်ႉၼႆ ၵေႃႈမီးဢမ်ႇၼၢတ်ႈၼႃႈတီႈ ႁဵတ်းၸွမ်း ပဵၼ်ၵူၼ်းႁဵတ်းၵၢၼ်ထုၵ်ႇတွင်ႈၵူတ်းမၢႆၵေႃႉၼိုင်ႈ ပဵၼ်ၵၢၼ်ငိုၼ်းၵၢၼ်ယၢင်ႇၶွင်ၵျွင်းၸိူဝ်းၼႆႉ ပေႃးမီးလိူၵ်ႈလၢႆးၶွင်ၵျွင်း ပဵၼ်တူဝ်တႅၼ်း မိူၼ်ၸိူင်ႉဝႃႈ ပဵၼ်တူဝ်တႅၼ်းၶွင်ၵျွင်း ၼႆႉထုၵ်ႇတွင်ႈလႆႈ ၵမ်ႇမၵၢၼ်ၼႆႉ မီးၼႂ်းၵူတ်းမၢႆ မီးရပ်ႉရွင်း ၶႂ်ႈတင်ႈၵေႃႈလႆႈ ဢမ်ႇၶႂ်ႈတင်ႈၵေႃႈလႆႈ။ ၵူၺ်းၼႃႇ တၢင်းပဵင်းလူင်ၼႆႉ ပိူၼ်ႈတင်ႈၵၼ်ၵူၺ်း မီးၵူၺ်း မီးဢႃႇ ၽွင်ႈလႄႈ ဢမ်ႇႁူႉၵေႃႈ မိူဝ်ႈလဵဝ် တၢင်းဝေႇယႃႇဝိသၵေႃႈ လႆႈႁၢင်ႈႁႅၼ်း ဢႃႇႁႃႇရ ယဝ်ႉယႃလီငၢမ်းၼေႃႈ။ ၼိုင်ႈၽိူၼ်ၼႆႉ ႁူၵ်းထဝ်ႈၼေႃႈ၊ ၼိုင်ႈၽိူၼ်ႁူၵ်းထဝ်ႈ ၶဝ်ႈႁႂ်ႈမၼ်းတဵမ်ၵွၼ်ႇၼႃႇၼေႃႈ။ ၵေႃႈသိၼ်ၶဝ်ၵေႃႈ ၵႂႃႇတၢင်းတႂ်ႈၼႆႉၵွၼ်ႇ။ ႁပ်ႉမဵတ်ႉတႃႇဢဝ် ဢႃႇႁႃႇရ တီႈၸဝ်ႈတႃႇၼၶဝ် လႆႈမႃးသထၢၼ်ႇၸၵ မိူဝ်ႈတၼ်းဝၼ်းမိူဝ်ႈၼႆႉ လႆႈမီး ၵေႃႈ ၶဝ်ၵမ်းလႅင်း ၵႃႈၼၢင်းငိုၼ်းၸၢင်ႇၶဝ် ပဵၼ်ငဝ်ႈပဵၼ်ၵၼ်း ႁဵတ်းပဵၼ်ငဝ်ႈၸဝ်ႈတႃႇၼသေ လႆႈမႃးသထၢၼ်ႇၸၵ ပေႃႈသိၼ်မႄႈသိၼ် လႆႈမႃးၵၢဝ်ႇသမ်ႉၵၢဝ်ႇပၢၼ်ႇ ဝၼ်းၽိုၼ်ႉမွၵ်ႇ ပေႃႈသိၼ်ၶဝ် ၼိုင်ႈၽိူၼ်ႁူၵ်းထဝ်ႈ ၶဝ်ႈမႃးတၢင်းၼိူဝ်ၼႆႉၵွၼ်ႇၼေႃႈ။ ၵႂႃႇတၢင်းတႂ်ႈၵွၼ်ႇ တၢင်းၽၢႆႇ ထႅဝ်တၢင်းၼိူဝ် ၼႃႈတၢင်းတႂ်ႈၼၼ်ႉၼေႃႈ။ ဢၼ်တီႈၵွၼ်ႇ ပေႃႈသိၼ်မီးယူႇ 34 ၼႆႉၵေႃႈ ႁူၵ်း ႁူၵ်းႁႃႈ 30 ႁူၵ်းႁူၵ်း 36 ႁူၵ်းႁႃႈ ပေႃးႁူၵ်းထဝ်ႈ ႁႃႈႁူၵ်း 30 ႁႃႈၽိူၼ် ႁူၵ်းၽိူၼ် မီးမွၵ်ႈႁူၵ်းၽိူၼ်ၼေႃႈ ပႃႈထဝ်ႈၼေႃႈ။ ထဝ်ႈၸၢႆးၼေႃႈ မီးမွၵ်ႈႁူၵ်းၽိူၼ် ထဝ်ႈၸၢႆးႁူၵ်းၽိူၼ်။ ထဝ်ႈယိင်းၶဝ်ၵေႃႈတူၺ်း တၢင်းဝေႇယႃႇဝိသၵေႃႈ ၸွႆႈၵၼ်တူၺ်း တူၺ်း ပေႃႈသိၼ်မႄႈသိၼ်ၶဝ်ၼပ်ႉယဝ်ႉၼႆၵေႃႈ မဵတ်ႉတႃႇၶဝ်ယဝ်ႉၼႆၵေႃႈ သမ်ႉဢဝ်ၼႃႈတီႈပုၼ်ႈၽွၼ်း ပႃႇလတီႇထႅင်ႈၶဝ်ႈ ပႃႇလတီႇထႅင်ႈၽၵ်းမီႇလႂ် တၢင်းၼိူဝ် သုတ်းၶိုၼ်ႈမႃး မႄႈသိၼ် မၼ်းၸွင်ႇမၼ်းၵႅပ်ႈယူႇ။ ပေႃးဝၼ်းထီႉ 16 ၼႆႉ ၶဝ်ၵေႃႈတေလႆႈၵႂႃႇ 60 လၢၼ်ႉ ၶဝ်ၵေႃႈတေမီးယဝ်ႉၵႂႃႇ။ ၶဝ်ၵေႃႈႁဵၼ်းၵၼ်လႆႈ ပေႃးဝႃႈၶဝ်ၸႂ်ႉလႆႈသွင်ၵေႃႉ လႆႈၸႂ်ႉၵႂႃႇလဵဝ်ၵၼ်ၼႃႇ။ တူၺ်းတၢင်းပုၼ်ႉ ၸွင်ႇဝၢၼ်ႇတွင်း ႁိုဝ် ၸွင်ႇဝၢၼ်ႇတွင်း ၸေး ႁူၵ်းထဝ်ႈ တၢင်းပုၼ်ႉမၼ်း တၢင်းၼၼ်ႉၵေႃႈ ႁူၵ်းၵမ်ႈၵဝ်ႇ ၵူၺ်းၼႃႇ တၢင်းၼႆႉ တိုၵ်ႉမီးသီႇ ၵူၺ်းၵေႃႈ မႃးပဵၼ်ႁႃႈ။ ဢွၼ်ၵၼ်တူၺ်း ၶဝ်ႈတူၺ်းၽၵ်း တူၺ်းၼမ်ႉ တူၺ်း ဢဝ်ပုၼ်ႈၽွၼ်းၽၵ်း ဢၼ်လႂ်တေပႂ်ႉထႅင်ႈ မီးလႂ်ၼႆၵေႃႈ တူၺ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉသၶဝ် ဢဝ်ၵုသူဝ်ႇ Sabbarogo vinammato, sabbasantāpavajjito, sabbaveramatikkanto, nibbuto ca tuvaṃ bhava. Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ. ပၢင်ႇဝေႇလႃး ပေႃႈသိၼ်မႄႈသိၼ် ဢဝ်ၵႂႃႇလုၵ်ႈလႅၼ်ယႃ 5 ၼႃးထီး။ ပေႃးဝႃႈၵိၼ်ၶဝ်ႈယဝ်ႉ ပႆလုၵ်ႈလႅၼ်ယႃၼၼ်ႉၼႃႇ သူတ်းၼမ်ႉလဵင်ႉ။ ပေႃးယဝ်ႉ ပေႃးမၼ်း ပေႃးဢဝ်တူဝ်ႈ ဢဝ်ၼၼ်ႉဢွၵ်ႇ ယဝ်ႉၵေႃႈ မႄႈသိၼ်ၶဝ်ၵေႃႈ ၶိုၼ်းမႃးၼင်ႈထႅဝ်ၸွမ်းသၢတ်ႇၼၼ်ႉ ႁႂ်ႈသိုဝ်ႈသိုဝ်ႈၵေႃႈမႃး ပေႃးပဵၼ်လုၵ်ႈဢွၼ်ႇဢၼုပၢၼ်းလႄႈ ၸၼ်ၼေႃႈ ၸၼ်ၶႅၼ်ၼေႃႈ ၵေႃႈပဵၼ်မႄႈသိၼ် ပေႃႈသိၼ်ၼၼ်ႉလႄႈ သုတ်းၵၼ်ၵၢင်ၼႆႉ မၼ်းၵေႃႈလႆႈ မၼ်းမီးၽလႂ် မႄႈသိၼ်ၶိုၼ်ႈၵႂႃႇတၢင်းသၢတ်ႇ တၢင်းလိူဝ်သဝ် တၢင်းလိူဝ်သဝ်ၼႆႉ ပေႃႈသိၼ်ၶဝ်ၼႆႉ ၵမ်ႈၼမ်တေယူႇတၢင်းလိူဝ်ၽႃပၢၼ်း မႄႈသိၼ်ၵေႃႈ သုတ်းၶိုၼ်ႈတၢင်းၼႆႉ ၸၼ်ႉသုင်မႃးၼႆႉ မၼ်းၼၼ်ႉလႄႈ ၵူၼ်းထဝ်ႈၸၢႆးၵေႃႈ ၼမ်ၼၼ်ႉၼႃႇ သုတ်းၶိုၼ်ႈထႅင်ႈ ဝၼ်းၼႆႉ ဝေႇယႃႇဝိတ်ႉသ ၸဝ်ႈတႃႇၼၶဝ် ဝၼ်းၼႆႉ တင်းလူႇၼမ်မႃး ၵမ်းၵေႃႈ ႁဝ်းယူႇၸမ်ၵၼ်ၼႆ ၵမ်းတေပႅၵ်ႇၵၼ် သုတ်းၶိုၼ်ႈထႅင်ႈ ဢၼ်တီႈတၢင်းႁိမ်းသဝ်ၼၼ်ႉလႄႈ ပေႃး ယႃႇပေၶိုၼ်ႈသုင်ၼႃႇ ပူၼ်ႉၵႂႃႇဝႆႉ ၵမ်းၼၼ်ႉ တၢင်းၵႂႃႇလႄႈ တၢင်းသဝ် ၼၼ်ႉပဵၼ်ၼႅဝ်ၶႅပ်းၶႅပ်း ဢဝ်ပႆပဵၼ် ပႆႁဵပ်ႇလွႆး ၵမ်း ဝေႇယႃႇဝိတ်ႉသ ၸႂ်ယဵၼ်ယဵၼ် ဢဝ်မႃးၶျူဝ်းဝႆႉၵွၼ်ႇ ပေႃးမႄႈသိၼ်ၵေႃႈ ပႆမႃး လႅဝ်ၵေႃႈ ပႆသိုဝ်ႉ လူဝ်ႇဝႆႉ တူၺ်းသၢႆႉ တူၺ်းၶႂႃ တူၺ်းၼႃႈ တူၺ်းလင် လူဝ်ႇၶဵၼ်းပဵၼ်ၼႃႇ တူၺ်းတၢင်းသၢႆႉ တူၺ်းတၢင်းၶႂႃ တူၺ်းတၢင်းၼႃႈ တူၺ်းတၢင်းလင် လႅဝ် တူၺ်းတၢင်းၼႃႈ လႅဝ် လႅဝ်တၢင်းၼႃႈ ၼႆႉပဵၼ်ၼင်ႈၸိူင်ႉႁိုဝ် တၢင်းလင်ၵေႃႈ ၼင်ႈၵႂႃႇၸွမ်း တေၵႂႃႇသိုပ်ႇၵၼ်လူးၼၼ်ႉလူး ပေႃးဝေႇယႃႇဝိတ်ႉသ ပိူၼ်ႈပိၵ်ႇၼၼ်ႉၼႃႇ ၵေႃႈမႆႈၶတ်းၸႂ်မႃးတၢင်းတႂ်ႈၼႆႉၼမ် တၢင်းလိူဝ်ဝႆႉႁႂ်ႈမီးၵႄႈ တၢင်းပိူၼ်ႈၵူၼ်းလၢႆမီးၼမ်ၼႆသေတႃႉၵေႃႈ လူင်းၼႃႈ ပေႃးသိၼ်ၶဝ် လိူဝ်ၵႂႃႇပၢၼ်းသွင်ထႅဝ် မီး 30 ပၢႆၵေႃႈလူး ၵေႃႈပဵၼ်သၢင်ႇလွင်းၼႆႉ လႆႈ 40-50 ပႆႇၶႅမ်ႉၼႆသေၼေႃႈ တူၺ်းလီလီ လီဢၢႆလုၵ်ႈလၢၼ် လီဢၢႆလုၵ်ႈလၢၼ် ပေႃးမၼ်းၵႅင် ပေႃးမၼ်းထႅဝ်ၶႅမ်ႉ ပေႃးမၼ်းပဵင်းၵၼ် လၢၼ်ၶဝ်ၵေႃႈ ယၢပ်ႇ တေၵႂႃႇတၢင်းၼႃႈၵေႃႈ ဢၼ်ၼႃႇ ပေႃးမႄႈသိၼ်ၶဝ်ၶတ်းၸႂ် တႃႇႁႂ်ႈပဵၼ်ထႅဝ်ပဵၼ်ၼႅဝ်းႁင်းၵူၺ်း လုၵ်ႈလၢၼ်တေၵႂႃႇၼႃႈၶမ်ႈၼႃႈၵၢႆတႃ ၵေႃႈတုၵ်ႉၶ ၶၢၼ်ၸႂ် ဢၼ်ၼႃႇ တေဝႃႈ ၸၢင်ႈဝႃႈႁိုဝ် ၵမ်းၼႆႉ ၸဝ်ႈၽူႈၸွႆႈၵႂႃႇႁွပ်ႇလုၵ်ႉဝႃႈ တင်းမူတ်းမီးႁႃႈထႅဝ်ၼေႃႈ မႄႈသိၼ်ဢဝ်တူၺ်းလီလီ တၢင်းတႂ်ႈၼႆႉမီးႁႃႈထႅဝ် တၢင်းၼႃႈၵမ်းလႂ်ၼႃႇ တၢင်းၼႃႈၵမ်းလႂ်ၼႃႇ တူၺ်း မႄႈသိၼ်ၶဝ်ထႅဝ်ထီႉသွင် ၼပ်ႉတၢင်းၼိူဝ်လူင်းမႃး ထႅဝ်ထီႉသွင်ၼႆႉ သုတ်းလူင်းဢိတ်းၵေႃႈလႆႈ မၼ်းၵႂႃႇတၢင်းသဝ်ၼၼ်ႉၵေႃႈ ၵူၺ်းယႃႇပေၸၢင်ႈတၢင်းပႆ ယႃႇပေၸၢင်ႈတၢင်းပႆ ၼင်ႈတၢင်းပုၼ်ႉထႅဝ်ၼႆႉယဝ်ႉၼၼ်ႉ တၢင်းၼႆႉ ထႅမ်မိူဝ်ႈတၢင်းမၼ်းမႃး ပုၼ်ႈပႅတ်ႈယဝ်ႉ ၶဝ်ႈၵၼ်ၼႃႇ။ သုတ်းၶိုၼ်ႈတႄႉတႄႉ ယဝ်ႉၵေႃႈ ထႅဝ်ထီႉသွင် ထႅဝ်ထီႉ မီးႁႃႈထႅဝ်ၼေႃႈ မီးႁႃႈထႅဝ်။ ဢၼ်ထႅဝ်ၽိသဵတ်ႇၼၼ်ႉ ၼင်ႈၼိူဝ်သူဝ်းၾႃးၼႆႉၼေႃႈ ဝႃႈပႃးၵႂႃႇ ဢၼ်ၼၼ်ႉပဵၼ်ၽိသဵတ်ႇ ၼၼ်ႉလႆႈပဵၼ်ႁၼ်ၼေႃႈ မၼ်းၸၢင်ႈၶၢႆႉၵႂႃႇလႂ်ၼၼ်ႉလႄႈ။ တၢင်းႁၢင်ႈယူႇ ႁၢင်ႈယူႇ ယႃႇသင် တေလႆႈၵႂႃႇငၢႆႈငၢႆႈ လူမ်လူမ် မိူဝ်ႈၼႆႉ မီးၶူဝ်းလူႇၶူဝ်းတၢၼ်း ပေႃႈထဝ်ႈၵမ်းလႅင်း ၼၼ်ႉၵေႃႈ ၽူႈၶိတ်ႉဢဝ် ပဵၼ်ဢငိုၼ်းၸၢင်ႈၶဝ် သမ်ႉပဵၼ်ၶဝ်ပဵၼ်ၵၼ်ၼႆႉ တင်းပေႃႈလူင်မႄႈလူင်ၶဝ် တင်းၽူႈၸွႆႈၶဝ် လႄႈ တၵႃႇသထႃးၶဝ်ၵေႃႈ ၵၼ်မိူဝ်းႁူမ်ႈမိူဝ်းႁွမ်း သေလႄႈ သိၼ်ၼႆႉ လႆႈပဵၼ် သတ်ႉထႃႇတႃႇၵ ပဵၼ်သိၼ်ဢွၼ်တၢင်းသုတ်း ၼႂ်းဝၢၼ်ႈပီသႃႇသၼႃႇ 2568။ ဝေႇယႃႇပုၸ်ႉၸၵေႃႈ ပေႃးႁဝ်းတေႃႉႁိူၼ်းတေႃႉဝၢၼ်ႈ ၵႂႃႇၶျႃႉဝႆႉၵွၼ်ႇၼေႃႈ။ ၵမ်းႁဝ်းၸင်ႇၵွႆႈႁၢင်ႈႁႅၼ်း ၼႆႉ ၸူးၵၼ်ၵိၼ်ယဝ်ႉ ၸင်ႇၵွႆႈဢွၼ်ၵၼ်ၵဵပ်း ဢွၼ်ၵၼ်လၢင်ႉ ဢွၼ်ၵၼ်သိမ်း ပေႃးႁဝ်းလူႇတၢၼ်းယဝ်ႉၼေႃႈ။ မိူဝ်ႈလဵဝ် တၢင်းဝေႇယႃႇပုၸ်ႉၸၵေႃႈ ႁၢင်ႈႁႅၼ်းဝႆႉ ၼႂ်းသိၼ်ၶဝ်ၵေႃႈ ပေႃးသိၼ်ၵေႃႈ ပိုတ်ႇၵႂၢင်ႈဝႆႉၵႂၢင်ႈၵႂၢင်ႈ မႃးၵေႃႈ ၼၢင်းငိုၼ်းၸၢင်ႈၼႆႉ မၼ်းၵႆႉၵဵဝ်ႇလဵၵ်ႈ 6 ၵပ်းပိူၼ်ႈမၼ်းလႄႈ ဢွၵ်ႇ 246 ၼၼ်ႉၼႃႇ။ ပိူၼ်ႈမႃးလူႇမႃးတၢၼ်းၼႆႉ တေလူႇ ၵေႃႈ 600 ၵေႃႈ 6000 60000 600,000 6,000,000 တေလူႇၸိူင်ႉၼၼ်။ ၵေႃႈၼၼ်ႉလႄႈ မိူဝ်ႈၼႆႉ မိူဝ်ႈဝႃးၼႆႉ မႃးလႅၵ်ႈငိုၼ်း မွၵ်ႈပၢၵ်ႇမၼ်း လၢႆလၢၼ်ႉတႄႉၼႃႇ ငိုၼ်းယွႆႈမၼ်းၼႃႇ မိူဝ်ႈမႄႈလူင် ထၢမ်တူၺ်းမႄႈလူင်ၼႆႉ ၵေႃႈလႆႈပဵၼ်ၵူၼ်းၵိၼ်ၵူၼ်းလူႇၵေႃႉၼိုင်ႈၼေႃႈ ၼင်ႇၼၼ်ၸႃႉၼေႃႈ ၵေႃႈ ၶမ်းလႅင်းၶဝ် ပဵၼ်ၵူၼ်းၵိၼ်ၵူၼ်းလူႇ ၼႂ်းဢမ်းၽိူဝ်းဝဵင်းႁႅင်ၼႆႉ ၵူႈၵျွင်း ၵူႈၵျွင်းၼႆႉ လႆႈဝႃႈ ဢၢပ်ႈၸွႆႈၵၼ်ၼေႃႈ ဝေႇယႃႇပုၸ်ႉၸယိင်း ဝေႇယႃႇပုၸ်ႉၸၸၢႆး ၵမ်ႈၽွင်ႈၵေႃႈလူႇသွမ်း ၵမ်ႈၽွင်ႈၵေႃႈလူႇၸွမ်း ပေႃးလူႇၶႅပ်းတိၼ်ၼႆႉ မၼ်းလႆႈလႅၵ်ႈၵၼ်ၼႃႇၼႆဝႃႈ ၵူၺ်းလူင်ဝႃႈ ပေႃးလူႇၸွမ်းၼႆႉ မၼ်းတေလႆႈလႅၵ်ႈဢႃႈ မၼ်းလူဝ်ႇမီးသႂ်ႇ မၼ်းပေႃးၶႅပ်းတိၼ်ၼႆႉ ဢဝ်ဝိူဝ်း 5 မႃးဝိူဝ်း 6 မႃးဝိူဝ်း 7 လူဝ်ႇဝူၼ်ႉဝႆႉ ပေႃးလူႇၸွမ်း ပီၼႆႉ ၾူၼ်လီၼႃႇၼေႃႈ ၾူၼ်ပႆႇတူၵ်း ၵူႈဝၼ်းၼႆႉၼေႃႈ လႆႈၵၢင်ၸွမ်းႁႂ်ႈၾူၼ် ပေႃးၶၢဝ်းလိူၼ် 5 မႃး ၵႂႃႇႁႂ်ႈလႅၵ်ႈ ဢၼ်ၼႆႉၾူၼ်ၵေႃႈလႆႈ ၼမ်ႉၵေႃႈလႆႈ ဢၼ်ၼႆႉ ၶၢမ်ႇၼမ်ႉၶၢမ်ႇၾႆးၼႃႇ ၶၢမ်ႇၼမ်ႉၶၢမ်ႇလႅတ်ႇ ၶၢမ်ႇလႅတ်ႇၶၢမ်ႇၾူၼ် လႄႈၵေႃႈ ပိူၼ်ႈဢဝ်ႁဵတ်းပဵၼ်ထႅဝ် ပဵၼ်ထႅဝ် မၼ်းၸင်ႇၵွႆႈသၢင်ႈသပ်းသူၼ်။ ၵေႃႈ မၼ်းၶယၢႆၵၼ် သႂ်ႇပၢႆႉၼႆႉ ၵေႃႈယုၵ်ႉပၢႆႉ ၵေႃႈယုၵ်ႉလူႇၼႆႉၼႃႇ လူႇၼႆႉတႄႉ ဢဝ်ဢၼ်ၶွင်လၢႆးလၢႆးၼႃႇ။ မၼ်းပဵၼ်ပိူၵ်ႇဝႆႉဝႃႈ လၢႆးလၢႆးၼႃႇ မၼ်းပႆႇၸႂ်ႈဢၼ်တႄႉမၼ်း ပဵၼ်ႁဵတ်းဢၼ်ႁေႃႇၼႆႉၼႃႇ တၢင်းၼႂ်းၼၼ်ႉၶႅမ်ႉၼႃႇ။ ၵမ်းၵေႃႈ ပႆၶိုၼ်းမိူဝ်းဝၢၼ်ႈၵၼ်ၵႃႈ မိူဝ်းၵၼ်ၼႆႉ ၵေႃႈထၢႆႇႁုပ်ႈၵၼ်ၵႂႃႇၼၼ်ႉၼႃႇ။ ဢဝ် မႄႈသိင်ႇဢဝ်ၵၢင်ၸွမ်းမႃး ဢူဝ်း ၵေႃႈၾူၼ်တူၵ်းၵၼ်ၵႃႈလႂ်ၵၼ် ၸဝ်ႈတႃႇၼ ဢၼ်ၼၼ်ႉၵေႃႈ ၸူမ်းၼႆ သတ်ႉထႃႇ ၼႆႉ ပေႃႈလူင်ၼႃးၶိင်း ၸွမ်းမူၺ်း ၽွမ်ႉၵေႃႈ ၽူႈႁႃ တီႈၸွင်ႇၼႆႉ တႅမ်ႈၼၼ်ႉၼႃႇ။ ဢေႃႈ ၽြႃးၵမ်းလႅင်းၼႃႇ ၽြႃးၵမ်းလႅင်း ၼၢင်းငိုၼ်းၸၢင်ႇ ၽွမ်ႉၵပ်းတူဝ်ၼႃႇ လူဝ်ႇၵမ် ၵေႃႈမၼ်းလႆႈပဵၼ်ၸဝ်ႈတႃႇၼလူင် လႆႈမႃးလူႇတၢၼ်း တၵႃႇၼႂ်းဝၢၼ်ႈႁဝ်းၵေႃႈ ဢွၼ်ၵၼ်သူမ်ထူပ်း ၵေႃႈ 5 ဝၢတ်ႇ 10 ဝၢတ်ႇ 50 60 100 200 1000 2000 ႁဝ်းၵေႃႈ ႁူမ်ႈၵၼ်ၵုသူဝ်ႇ ႁူမ်ႈဢဝ်ၵုသူဝ်ႇ ႁူမ်ႈဢဝ် ၸွၼ်ၵၢင်ႇ ၸွၼ်မုၼ်။ ၵုသူဝ်ႇၼႆႉ ၽႅဝ်တၢင်းလင်ၼႆႉ ပႆႇလႆႈႁေၵေႃႉ တၢင်းလင်ၼႆႉ ပႆႇမီးႁေလူင် တူၺ်းၸွတ်ႇၸွတ်ႇ တူၺ်းတႄႉတႄႉ ထၢမ်တူၺ်းပႃးၼႃႇ။ မႄႈသိၼ်ၵေႃႈလႂ် တီႈလႂ်ပႆႇလႆႈ လႂ်တီႈပႆႇလႆႈမႃး သင်ၵူႈၸိူင်ႉၼႆ လႆႈပႃးၵႂႃႇသွပ်ႇမႃးၼႆႉ လၢတ်ႈလႆႈတၢင်းလူင်။ မီးၸွင်ႈယဝ်ႉ မီးသွင်ႇမၼ်းထႅင်ႈ လႆႈၵတ်းၵတ်းၼေႃႈ သိၼ်ၼွၼ်းတၢင်း မႃးထႅင်ႈ။ ဢၼ်ၼၼ်ႉယင်းမီးပွၵ်ႈပဝ်ႇၼႃႇ မီးဢၼ်ပဝ်ႇၼႆႉ ထႅင်ႈသွင်ၵမ်းၼႆႉ ဢဝ်ထႅင်ႈဢၼ်ၼႆႉၵေႃႈ ၶူပ်ႇဢႃႈ။ ထဝ်ႈလႂ်ပႆႇလႆႈၵေႃႈလၢတ်ႈၼႃႇ တၢင်းလႂ်ပႆႇၸီႉ ၵေႃႈမိူဝ်ႈဝႃးတႄႉ မီး 186။ ၵူၺ်းၵႃႈ ၵမ်ႈၽွင်ႈၵေႃႈ သမ်ႉဢဝ်သိၼ်ဝၼ်းဝႆႉ ၵေႃႈသမ်ႉၶိုၼ်းမိူဝ်း ၵမ်ႈၽွင်ႈၵေႃႈ သုၶၽၢပ်ႈ ၵေႃႈဢမ်ႇယူႇလီၵေႃႈမီးၼေႃႈ။ ၸဝ်ႈပိၺ်ႇၺႃႇဝိသႃႇၶဝ် သိၼ်ၼႆႉၼႆႉ တင်းဝၢၼ်ႈၼေႃႈ၊ ၸဝ်ႈပိၺ်ႇၺႃႇဝိသႃႇ တင်းဝၢၼ်ႈ။ ပီႈၼွင်ႉၶဝ်ၼမ်ၵေႃႈမႃး ပီႈၼႆႉလႄႈ မႃးၼမ်ယဝ်ႉမိူဝ်ႈၼႆႉ။ ပဵၼ်မိူဝ်ႈဝႃးၼေႃႈ၊ မိူဝ်ႈဝႃးၼႆႉ မႃးႁႅၼ်းပိူၼ်ႈသွမ်းၵေႃႈ မီးပီႈၼွင်ႉၶဝ်ၼမ်။ ပေႃးယဝ်ႉၼႆၵေႃႈ ပိၺ်ႇၺႃႇဝိသႃႇ ႁႃႁႅၼ်းဢဝ်ၵွၵ်းမွၵ်ႇမႃး ယွၼ်းၵုသူဝ်ႇတီႈပေႃႈသိၼ်မႄႈသိၼ်ၶဝ် လႆႈမႃးၵေႃႈ တူဝ်တႅၼ်းၼႃႇ တီႈမႄႈၶိၼ်ၼႆႉၵေႃႈလႆႈ ၶႃႈလႄႈ ဢႃႇယုယႂ်ႇႁႂ်ႈပိူၼ်ႈၼႆႉ မႄႈသိၼ်ၼႆႉ ထႅင်ႈဢိတ်းတေလႆႈၸတ်း ႁဵတ်းပဵၼ်ပရဝတ်ႉ ထႅင်ႈမၼ်းၸိူင်ႉမိူဝ်ႈၵူႈပွၵ်ႈမႃးယူႇ။ မိူဝ်ႈၵူႈပွၵ်ႈတႄႉမီး မၼ်းမီးယူႇ 200 ပၢႆၼႆႉ လႆႈႁဵတ်းပဵၼ်ပရဝတ်ႉၼႆႉ မိူဝ်ႈၵူႈပွၵ်ႈ မႄႈသိၼ် မႄႈသိၼ်ၼၼ်ႉၵေႃႈ ယႃႇပေၸၢင်ႈဝၢင်းမိုဝ်း။ မၼ်းၸႃႉ တၢင်းၽူႈၸရေးၵၢဝ်ႇလႄႈ လဵဝ်ၼႆႉ ၵၢဝ်ႇဝႆႉ။ ဢၼ်ၼႆႉ ၽူႈၵျွင်းၵဝ်ႇၶဝ်ၼႃႇ ၵမ်ႈပဵၼ်ဢိင် တေမႃးၸွႆႈတၢင်းတႂ်ႈၼႃႇ ၶိုၼ်း မိူဝ်ႈၵူႈပွၵ်ႈ ၶွပ်ႈၶုၼ်းၶွၼ်း ၵျွင်းမႆႉႁုင်းလႆ မိူဝ်ႈလဵဝ် မၼ်းၸႂ်ႈမႃးၸွႆႈတၢင်းတႂ်ႈ ၵမ်ႈ လႆႈၵတ်းၵတ်းၼႆႉ ပႆႇတူဝ်ႈလီ ပေႃးသိၼ်ၼၼ်ႉ မႄႈသိၼ် ပွင်တူၵ်းၽူင်တူၵ်းႁၢႆၵေႃႈ မွၵ်ႇလၢတ်ႈၵၼ်ၼႆၼေႃႈ။ ၸဝ်ႈႁတ်းလၢတ်ႈၵေႃႈ တင်းထၢင်ႇလၢတ်ႈပၼ် ၵမ်ႈၼမ်တႆးၵေႃႈ ႁတ်းလၢတ်ႈ မိူၼ်လူင်ဝႃႈၼႆ ၶႃႈပႆႇလႆႈၼႆလဵဝ် တႄႇၶဝ်ႈမုၼ်းၼႆ ၵိုတ်းၶႃႈၼႆ လၢတ်ႈလဵဝ် ၵေႃႈမႄႈသိၼ် ပေႃႈသိၼ်ၼၼ်ႉ ပဵၼ်ပေႃးႁတ်း ပိူၼ်ႈလၢတ်ႈၶႃႈ လၢတ်ႈပၼ် ပေႃးႁတ်းလၢတ်ႈၵူၺ်း မၼ်းၶႅၼ်းမႃး တွႆႇတူၺ်းတၢင်းၶၢင်ႈ ၵူၼ်းတၢင်းၶၢင်ႈ ၵေႃႈပႆႇလႆႈၼႆ ၵေႃႈလၢတ်ႈၼႄၵူၼ်းတၢင်းၶၢင်ႈ မၼ်းပဵၼ်လၢတ်ႈတႅၼ်း ၼၼ်ႉလႄႈ ၵေႃႈၸဝ်ႈတႃႇၼ ၸဝ်ႈဝေႇယႃႇဝိၸႃႇၵေႃႈလႄႈ ၵေႃႈပိူဝ်ႈမီးၸေႇတၼႃႇသတ်ႉထႃႇလႄႈ ၶႂ်ႈႁႂ်ႈမၼ်းလႆႈၸွတ်ႇၸွတ်ႇၸေးၸေး ယႃႇႁႂ်ႈလႆႈတူၵ်းႁူင်တူၵ်းႁၢႆ ၼႃႇ မိူၼ်ႁဝ်းၵႆႉဝႃႈၼႃႇ ႁႂ်ႈလႆႈတူၵ်းႁူင်တူၵ်းႁၢႆ ၽီႁိမ်ၵေႃႈယႃႇလႆႈ ၵူၼ်းႁိမ်ၵေႃႈယႃႇလႆႈ ၼၼ်ႉၼႃႇ။ ပေႃးႁဝ်းမႃးႁဵတ်းၵၢၼ်တၢင်းလဵဝ် ၽီႁိမ်မႃးႁိမ်ၵႂႃႇလႆႈ ၼွၵ်ႈၸၢၵ်ႇဝႃႈႁဝ်းၸႅၵ်ႇပၼ် ၼႃႇ မီးၽႂ်လႆႈႁိမ်လႆႈ ပေႃးဝႃႈ ၵၢၼ်တၢင်းလီၵုသူဝ်ႇႁဝ်းၼႆႉ ၽႂ်လႆႈၵေႃႈႁိမ်လႆႈ တူၵ်းၼမ်ႉၵေႃႈလႆႈ တူၵ်းၾႆးၵေႃႈလႆႈၼႃႇ မၼ်းႁိမ်ၵေႃႈလႆႈ မၼ်းလႆႈပဵၼ်ၶွင်သၽေႃးတူဝ်ၶွင်ႁဝ်း ႁဝ်းႁဵတ်းၵေႃႈႁဝ်းလႆႈႁင်းႁဝ်း ၼွၵ်ႈၼႂ်းၼၼ်ႉ ႁဝ်းၵေႃႈၸႅၵ်ႇဝႃႈပၼ်ပိူၼ်ႈ တေယူႇယူႇႁႄႉ မၼ်းႁဵတ်းလီၼႃႇ မၼ်းလႆႈလူႇၵုသူဝ်ႇၼမ်ၼႃႇ ႁဝ်းၵႂႃႇႁိမ်ဢဝ် လႆႈၵႂႃႇၸူၼ်ဢဝ် ၼႆၵေႃႈလႆႈ ၵေႃႈၼၼ်ႉလႄႈ မၼ်းမိူၼ်ငိုၼ်းမိူၼ်ၶမ်း ဝႃႈၶႂ်ႈလႆႈႁဵတ်းႁင်းၵူၺ်းႁဝ်း ၼၼ်ႉၼေႃႈ ႁဝ်းလႆႈ တီႈလႂ်ပႆႇၸေးၼႆၵေႃႈလႃႈ ၽူႈၸွႆႈၼွင်ႉ ၽူႈၸွႆႈလင်ၼမ် ပီႈၸၢႆးၸိၼ်ၼႃႇ။ ၸိူင်ႉၼႆ ၵွင်ႈလႆႈတႃႇသေႇၼႆႉ ၵေႃႈလုၵ်ႈၵႆႇၵျွင်း လုၵ်ႈၵၢၼ်ၸိူင်ႉၼၼ် ၵေႃႈၸိုင်ၼႃႈၼႆႉ တိုၵ်ႉၸႂ်မိူဝ်းသွင်ႇလူတ်ႉမႃးပၼ်ၼႆႉ ၵေႃႈၸိုင်ၼႃႈလူတ်ႉၼႆႉ သတၢၼ်ႇတိတ်းယဝ်ႉ ၵမ်မႃးမိူဝ်း ၵွင်ႈပေႃးပီႈၵၼ်လႆႈၵေႃႈ ၸူး ၼႃႈ မၼ်းမီးမႄႈသီမူၼ်းၵေႃႈယူႇ၊ မႄႈသီမူၼ်းၵေႃႈယူႇၼႆႉၼႃႇ။ ဢွၵ်ႇမႃး ပေႃးမႃးၼွၼ်းၵျွင်းလႆႈ ၼႃႇ ၵူၺ်းၼႃႇ။ ၵေႃႈ ၵမ်းပၼ်မႄႈသီမူၼ်း ႁေႃးပၼ်ၼႃႇ။ လႆႈမႃး။ ၵမ်းၵႂႃႇ။ တၢင်းဝေႇယႃႇဝိၸႃႇၶဝ် ဢွၼ်ၵၼ်ၽွမ်ႉၵၼ် တင်ႈဢူၵ်းတင်ႈၸႂ် ႁပ်ႉဢဝ်ၵုသူဝ်ႇ ႁပ်ႉဢဝ်ၽွၼ်း တီႈပေႃႈသိၼ်မႄႈသိၼ်ၶဝ်။ ဢေႃႈၶႃႈ ဢေႃႈၶႃႈ ပေႃႈသိၼ်ႁဝ်း မႄႈသိၼ်ႁဝ်းၶႃႈၼေႃႈ ၸဝ်ႈတႃႇၼ ၸဝ်ႈသႃႇၵ ၸဝ်ႈယႃႇဝိၸႃႇၶဝ် ယွၼ်းဢဝ်ၵုသူဝ်ႇဢၵျူဝ်း ဢၼ်ၶဝ်လႆႈႁဵတ်းသၢင်ႈႁၢင်ႈၵေႃႈမႃး ပၼ်ၵၢၼ်မင်ႇၵလႃႇပၼ် ႁႂ်ႈၶဝ်တႃႇၼၶဝ် ၵေႃႈလႆႈၵတ်းလႆႈယဵၼ် လႆႈပဵၼ်ၵူႈထဝ်ႈၵူႈၸဝ်ႈ ၵူႈတီႈၵူႈၼၢႆးၶႃႈ။ ဢေႃႈ တီႈၶႃႈ ဢေႃႈ တီႈၶႃႈ သႃႇထု သႃႇထု ယႃႇၵူႈယႃႇလဵဝ် မိူဝ်ႈၼႆႉ ထိုင်တၢင်းဝၼ်းလိူၼ်ပႅတ်ႇ ဝၢႆးလွင်ႈမႃး 1 ၶမ်ႈ ဝၼ်း 7 ၼၼ်ႉၼႃႇၶႃႈ။ မိူဝ်ႈၼႆႉ မႅၼ်ႈဝၼ်းၼႆႉ ၼႆႉၵေႃႈ မႅၼ်ႈဝၼ်းၼႆႉ မင်ႇၵလႃႇၵတ်းယဵၼ် ၸၢင်ႈမၼ်း မၼ်းလီလႆႈပဵၼ် ၵတ်းယဵၼ် ၶႅမ်ႉၶႅမ်ႉ ၼႂ်းၵၢၼ်တီႈႁဝ်းၼႆႉ ၵႂႃႇဝၼ်းတႃႇမိူဝ်းၼႃႈ ဢၼ်ပဵၼ်ၸဝ်ႈတႃႇၼႁဝ်း ပေႃႈထဝ်ႈၶမ်းလႅင်းၵႃႈလႆႈသင် မႄႈထဝ်ႈသၢင်ႇၵႃႈလႆႈသင် ႁိုဝ် ၼႃႈဢိၵ်ႇပႃးပီႈၼွင်ႉ ၼႂ်းဝၼ်းၼၼ်ႉမႃး တင်းမူတ်းတင်းသဵင်ႈ ၽူႈထဝ်ႈ ၽူႈထဝ်ႈ ၽူႈၼွႆႉ ၽူႈပႃး ၽူႈၼွႆႉ ၽူႈၼွႆႉ ပီႈၼွင်ႉ ပၼ်တေႃႇၵၼ် တင်းမူတ်းတင်းသဵင်ႈ တေဢဝ်ၼႆႉ ၵႂႃႇဝၼ်းတႃႇမိူဝ်းၼႃႈ ၵေႃႈလႆႈၵႂႃႇၼႂ်းတီႈလီ ၵၼ်ၵၼ် ၵၼ်ၵၼ် ၵၼ် ၵၼ် ပီႈၼွင်ႉ သမ်ႉဝႃႈ ၵႅၼ်ႇၸၢင်ႈ သၢမ်သိပ်းပၢႆသွင် ဢႃႇၼႃႇယေႃးၵႃႇ 90 ပၢႆ ဢၼ်လႆႈၸၢင်ႈ တူၵ်းယၢင်ႇ တူၵ်းယၢင်ႇ သႂ်ႇယၢင်ႇ ၸိူဝ်းၼႆႉ မီးယၢင်ႇ ၵူႈသပ်ႉပသေႇ သူၸဝ်ႈ ဢၼ်ဝႃႈ တၢင်းသဵင်ႈ ပဵၼ်ၼင်ႇ ၽေးၾႆး ၽေးၼမ်ႉ ၽေးၼႆး ၽေးႁွင်ႇ ၽေးလၵ်း ၽေးမီး ၽေးသိူဝ် ၽေးပၢႆႈပၢႆႈပၢႆႈၼိူဝ် ၽေးငူး ၽေးငႃး ၽေးၽိူၵ်ႇ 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 60 ၽေးပၢၼ်ၼႃႈ 50 ၽေးပၢၼ်လင် မီးတၢင်းဢွၼ်ႇဢေႇၵူႈလူၺ်ႈ ၸင်ႇၼႆ တႃႇၶႃႈႁဝ်းႁႃၶႃႈ ၶိုၼ်းတၢင်ႇဢႃႇတၢင်ႇ ၼင်ႇၶႄႇမိုဝ်းသၢမ်ၽူႈတီႈ လွတ်ႈလီၸၢၼ်ၼၵ်း ၼႃႈၶၢမ်ႇ ပိၵ်ႉၶၢမ်ႇ ဢမ်ႇပၢၼ် ထူၼ်ႈလၢႆပၢၵ်ႇ ၽေးၵူႈၽႂ်မၼ်း ၵူၼ်းႁေႃဢၼိၵ်ႉၸ တုၵ်ႉၶ ဢမတ ဢၼ်လမ် ထိင်းတူဝ်ၵူၼ်းၸႂ် တိင်းမိုဝ်းၼင်ႇၶမ်ႇၶမ်ႇ ၸုမ်းမၼ်း ၸင်ႇႁႂ်ႈၽူႈပဵၼ်လုၵ်ႈပဵၼ်လၢၼ် မီးၸႂ်တူၼ်ႈထိုၵ်ႈ ဢၢင်ႈဢၢၼ်းၵိူဝ်ႇ ၼႆယဝ်ႉ လႆႈဝႃႈ သတ်ႉထႃႇ ၽြႃးပဵၼ်ၸဝ်ႈ ၶႄႇမူၺ်ႉၸူၺ်း မီးတၢင်းၶဝ်ႈပၢၼ် ၶဝ်ႈပၢၼ် ၵူၺ်းတႃႇ ၸဝ်ႈ ပဵၼ်မိူဝ်ႈလုၵ်ႉမိူဝ်ႈၼင်ႈ မိူဝ်ႈယၢမ်းမိူဝ်ႈၼႃႈ မိူဝ်ႈပႆ မိူဝ်ႈလၢႆး မိူဝ်ႈၵိၼ်မိူဝ်ႈၼွၼ်း ၼႂ်းဝၼ်းၼၼ်ႉ ၸိုင်ဝႃႈ ၵေႃႈလႆႈမီးၵႂၢမ်းသုၶ ၸၢမ်းသၢင်ႇ ၵတ်းယဵၼ်ၸႂ် တီႈႁဝ်းလႆႈၵႂႃႇဝၼ်းတၢင်းမိူဝ်းၼႃႈ ၵၢၼ်ၸိူဝ်းၼၼ်ႉ ပီၼႆႉ ႁႂ်ႈလႆႈပၼ်ၵတ်းပၼ်ယဵၼ် ပၼ်လီပၼ်ပဵၼ် ႁႂ်ႈလႆႈပၼ်ၵတ်းၵတ်းယဵၼ်ယဵၼ် ႁႂ်ႈလႆႈၵႂႃႇဝၼ်းတၢင်းမိူဝ်းၼႃႈ သုရသၽႃႇၵႃႇမပႃႇသႃႇ မႃးဝႃႈ တၢင်းႁႂ်ႈလႆႈႁၼ် ႁႂ်ႈလႆႈပဵၼ်ၵၼ်ၼႃႇ ၶႃႈပဵၼ် ဢဝ်ၼႂ်းမိူဝ်ႈလၢႆၽေးၼမ်ၵဝ်ႇၼႃႇ လၢႆၽုင်လုၵ်ႉပျႃး ၵူၼ်းမိူင်း ပလၢင်ႇႁိုဝ် တွင်ႈၵၢၼ်မွၵ်ႇၼွၼ်းၶိူဝ်း မိူဝ်ႈလႂ်မိူဝ်ႈၽႅဝ်ဢဝ်ၵေႃႈ မွၼ်ႇသိုဝ်ႇတၢၼ်ႇသိူဝ်ပႂ်ႉထႃႈ ယၢပ်ႇတူၺ်းၼိူဝ်ႁူဝ် ယွႆႈယွႆႈ မီးၸွင်ႇၽေးၶၢဝ်ပိၵ်ႉဢၢၼ်ႇ ႁိုဝ်လႆႈမိူဝ်းၶဝ်ႈႁေႃၵဝ်ႈႁၢၼ်း တီႈၸမ်ဢႃႇမၢၼ်ႇ ၼႂ်းၼႃႈႁေႃၼၼ်ႉ ႁဝ်းလႆႈမိူဝ်းႁွတ်ႈမိူင်းၼႃႈငႄႈၼိမ် ထိမ်တႃလၢင်းယုၵ်ႉၶၼ်ငဝ်း ၸွမ်းၸဝ်ႈမိူဝ်းတႃႇၶဝ်ႈလင်ႁိုဝ် ပုၼ်ႈလွႆတႃႇ ပုၼ်ႈသတ်ႉတႃႇ ၼၢင်းသႃႇၵႃႇ ဝေႇယႃႇဝိၸ်ႉၸႃႇ သတ်ႉတႃႇၼႃႇ တင်းသဵင်ႈဢိူၺ်း။ ဢေႃႈၶႃႈ ၶႃႈၶဝ်ယူႇတီႈၼႆႈလႄႈ ယွၼ်းလႆႈၼိမၼ်ႇတၼ ၶႃႈဝႃႈ ပီႈပၢင် သၢင်ႇၽြႃးၸဝ်ႈၶဝ် ၶႃႈၸဝ်ႈၸဝ်ႈၶဝ် သင်ႇၶႃႇသေႇ ၵူႈၸဝ်ႈၵူႈၸဝ်ႈၶႃႈ ၸၼ်ႉတေႃႇပဵၼ်ပၢင်းၵျႃႉမႃး ၼႃႈၵႃႇပႃးလႆႈလႄႈ ပႃးၶႃႈၶဝ် တႃႇၼႃႉမႃးယႃႉ ၵႃႈပဵၼ်ႁဝ်းၶႃႈ တၵႃႇသိုဝ်ႇၽႆႇမႃးထိုင် ထိုင်ၵမ်းၶႃႈ ၵူႈၸဝ်ႈၵူႈတူၼ်ၵူႈပႃး ယွၼ်းလႆႈၽၢင် ယွၼ်းလႆႈၽၢင် ၵူႈၸဝ်ႈၵူႈတူၼ်ၵူႈပႃး ထိုင်ၶႃႈ။ ဢေႃႈၶႃႈ မိူဝ်ႈၼႆႉ ထိုင်တၼ်းဝၼ်းလိူၼ် 8 ဝၢႆႇလွင်ႈမႃး 1 ဝၼ်း တၼ်းတႄႇတၼ်းၼႆႉ ဢၶႃႈ မိူဝ်ႈၼႆႉၵေႃႈ မႅၼ်ႈဝၼ်းမီးမင်ႇၵလႃႇ ၵတ်းယဵၼ်ဝၼ်းလီ ဝၼ်းၵတ်းဝၼ်းယဵၼ် ဝၼ်းလီဝၼ်းပဵၼ် ၵတ်းယဵၼ်ယၢမ်းၵႂႃႇ တီႈၶႃႈႁဝ်းၶႃႈ တီႈလုၵ်ႈလႄႈတၢင်းထႅင်ႈၼႆလႄႈ သင်မီးတၢင်း ၶေႃႈၵႂၢမ်းဢၼုၺၢတ်ႈ တထမ်ႇမဝႃႇသႃႇ ႁွင်ႉပဝ်ႇ လၢတ်ႈမွၵ်ႇ တေမၼ်း ၸိူဝ်းဢၼ်ယူႇၸွမ်း ႁူမ်ႈမႆႉ ႁူမ်ႈတွၵ်ႇ ႁူမ်ႈမွၵ်ႇ ႁူမ်ႈမၢၵ်ႇ တလၢင်းလၢင်းၸွမ်း တလွတ်ႈၽႃႇလႃး တင်းမူတ်းတင်းသဵင်ႈ မိူဝ်ႈၼႆႉ သတ်ႉတဝႃႇ ၽီသၢင် သတ်းၵူၼ်း တင်းမူတ်းတင်းသဵင်ႈ ၶိုၼ်ႈသဵင်ၶႃႈ ၸႃႉသဵင်မႃသဵင်ၶႃႈ သီႇသဵင်ပႅတ်ႇပႃး သိပ်းႁႃႈလႅၼ်လၢႆ ၵူႈၽၢႆႇၵူႈတၢင်း မႃးလူမ်ႈႁူမ်ႈ သႃႇထု ဢၼုမေႃးတၼႃႇ မႃးလူမ်ႈႁူမ်ႈ ဢဝ်ၵုသူဝ်ႇ တီႈၼိူဝ်ၵၢင်ၸွင်ပွင်သႅင်ၼႆႉ မိူဝ်ႈႁဝ်းၶႃႈ ပွင်ၵိၼ်ႁဝ်းၶႃႈ တင်း ၼႆသေၵမ်း တီႈၶႃႈၼေႃႈ။ ဢေႃႈ တီႈၶႃႈ ပေႃးဝႃႈၶိုၼ်ႈမႃးယဝ်ႉၼႆၵေႃႈ ဢွၼ်ၵၼ်ႁႃဢဝ်ၼင်ႈတီႈယူႇ ဢွၼ်ဢဝ်ႁႃဢဝ်တီႈၼင်ႈတီႈယူႇသေလႄႈ ၸွမ်းလုၵ်ႈလၢၼ်လၢၼ် ပေႃးလႆႈတဵတ်ႇလဵၼ်ႈၵၼ် တင်းမူတ်းတင်းသဵင်ႈသေလႄႈ ႁဝ်းၶႃႈ ဢဝ်ၵုင်ႇၸဝ်ႈၵဝ်ႈပႃး ပၢင်းဢဝ်ၵုင်ႇၸဝ်ႈၵဝ်ႈပႃး တၢင်ႇပၢၼ်ႁိုဝ်ႁဝ်းၶႃႈ ၵူႈၸဝ်ႈၵူႈထဝ်ႈ ၵူႈၵေႃႉၵူႈၵူၼ်း တီႈၶႃႈဢေႃႈ။ ပုတ်ႉထင်ႇ ပူႇၸေႇမိ။ ဢေႃႈ တီႈၶႃႈ ၵုင်ႇၸဝ်ႈၵဝ်ႈပႃး ၽြႃးပဵၼ်ၸဝ်ႈၺႃႇၼၼ်ႉ တုၶၵူဝ်ယမ်ၶုၵ်းဝႆႈသေလႄႈ ပၢၼ်တၢင်ႇၼိူဝ်ႁူဝ် ပိုင်ႈဢိင်ၵိူဝ်းလီ တီႈၶႃႈယဝ်ႉဢေႃႈ။ သႃႇထု။ ဢေႃႈ တီႈၶႃႈ ၵုင်ႇၸဝ်ႈႁူၵ်းပႃး ၽြႃးၶႅၼ်ႇၸဝ်ႈၺႃႇၼၼ်ႉ တုၶၵူဝ်ယမ်ၶုၵ်းဝႆႈသေလႄႈ ပၢၼ်တၢင်ႇၼိူဝ်ႁူဝ် ပိုင်ႈဢိင်ၵိူဝ်းလီ တီႈၶႃႈယဝ်ႉဢေႃႈ။ သႃႇထု။ ဢေႃႈ တီႈၶႃႈ ၵုင်ႇၸဝ်ႈၵဝ်ႈပႃး ဢရိယသမုတိသင်ႇၶႃႇ တုၶၵေႃႈ ပဵၼ်ၽြႃးပဵၼ်ၸဝ်ႈၺႃႇၼၼ်ႉ တုၶၵူဝ်ယမ်ၶုၵ်းဝႆႈသေလႄႈ ပၢၼ်တၢင်ႇၼိူဝ်ႁူဝ် ပိုင်ႈဢိင်ၵိူဝ်းလီ တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ဢေႃႈ တီႈၶႃႈ ဢေႃႈ တီႈၶႃႈၼႆႉၵေႃႈ ႁွတ်ႈဢွၵ်ႇထိုင်မႃး မိူဝ်ႈၼႆႉ ထိုင်တၼ်းဝၼ်းလိူၼ် 8 ဝၢႆႇလွင်ႈမႃး 1 ၶမ်ႈ တၼ်းၸဵတ်းတၼ်းၼႆႉ ဢၶႃႇၼႆႉၵေႃႈ သမ်ႉမီးတင်း ပေႃႈထဝ်ႈၶမ်းလႅင်း မႄႈထဝ်ႈသၢင်ႇၶဝ် ယဝ်ႉၵႃႈ ဢိၵ်ႇပႃး ပီႈၼွင်ႉၼႂ်းဝၢၼ်ႈ တၢင်းဝၢၼ်ႈတၢင်းၼႃး ၵူႈႁေႃၵူႈႁိူၼ်း ၸူဝ်းၵၼ်ႁဵတ်းပဵၼ် ဝေႇယႃႇဝိတ်ႉသ ၸူဝ်းၵၼ်ႁဵတ်းပဵၼ် တႃႇၼတၢင်းလီ ဝႃႈၸိူင်ႉၼင်ႇၼႆသေ တီႈၶႃႈလႄႈ လိူဝ်သေၼႆႉ ဢမ်ႇၵႃး လူမ်ႁူမ်ႈၵၼ် တၢင်းဝၢၼ်ႈတၢင်းၼႃး တၵႃႇသတ်ႉထႃး ႁူႉၵျွင်းပဵင်းလူင်ႁဝ်း ၶႃႈတင်းသဵင်ႈ ၸူဝ်းၵၼ်မႃး ပႃးၵၼ်တဝ်ႈ ပၼ်ၵၼ်ၶဝ်ႈသူး ၽြႃး ၽြႃးသင်ႇၶႃႇ ၵၢၼ်ၵုသူဝ်ႇၼၼ်ႉ ႁဝ်းၶႃႈတင်းသဵင်ႈ တေဢဝ်မိူဝ်ႈဝႃးမႃး တေႃႇဝၼ်းမိူဝ်ႈၼႆႉ ဝႆႉၸႂ်ၸူဝ်းၵၼ်ႁဵတ်းပဵၼ်တၢင်းလီ ၼင်ႇႁိုဝ်ႁႂ်ႈပေႃးလႆႈဢွၵ်ႇလူၼ်ႉပူၼ်ႉလွတ်ႈ ၽြႃးယုၵ်ႉတုၵ်ႉၶဝေႇတၼႃႇ ၼႂ်းသင်ႇၶႃႇရလူင်ၼႆႉ ႁဝ်းၶႃႈၸင်ႇလႆႈႁႃဢဝ် ဝတ်ႉထုငိုၼ်းတွင်း လေႃးပေႃးမေႃယႃႈၶဝ်ႈတႅၵ်ႇ ဢဝ်တူဝ်ထမ်းပႅတ်ႈ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ၸူဝ်ႈၵႃႈဢၶႃႇ ၽြႃးပဵၼ်ၸဝ်ႈ ဢရိမဵတ်ႉတေႇယ ပႆပၢၼ်ႇပႆၽူဝ်ႇၼႆႉ တႃႇၼ ဢၼ်ႁဝ်းၶႃႈ လႆႈလူႇလႆႈတၢၼ်း ၵႃႈပူၼ်ႉထိုင်ပႃႇရမႃႇလႄႈသင် ဢၼ်မီးတင်းၸဝ်ႈတႃႇၼၶဝ် ပေႃႈထဝ်ႈၶမ်းလႅင်း မႄႈထဝ်ႈသၢင်ႇၶဝ် လုၵ်ႉယူႇလွၼ်ႉၼၼ်ႉ ယူႇယၢမ်းလဵဝ်ၼႆႉၵႃႈလႄႈသင် လႆႈလူႇလႆႈလွင်းလႆႈပွင်လႆႈဝၢင်းဝႆႉၼႆႉ ႁႂ်ႈလႆႈပဵၼ်တႃႇၼပႃႇရမီႇ ဢွၼ်ႁဝ်းၶႃႈ ယူႇပျေႃႇၽႃႈ တီႈၼႂ်းမိူင်းၵူၼ်းတီႈလီ တီႈၼႂ်းမိူင်းၽီတီႈမျၢတ်ႈ ယႃႇၵႃႈယႃႇၵၢင်ႉ လူၺ်ႈတၢင်းလီၵုသူဝ်ႇၼႃႇမုၼ် ဢၼ်ႁဝ်းၶႃႈလႆႈႁဵတ်းဝႆႉၼႆႉသေၵမ်းတီႈၶႃႈ။ ႁဝ်းၶႃႈယွၼ်းႁႂ်ႈလႆႈၵိၼ်လိူင်ႇ ယွၼ်းႁႂ်ႈလႆႈယူႇလိူင်ႇလိူင်ႇ မိူၼ်ၼင်ႇသထေးလူင်ႁႃႈၸဝ်ႈ တေႃႇပေႃးၶဝ် ထၢမ်တေႃႇမျၢတ်ႈ ယႃႇၵႃႈယႃႇၵၢင်ႉသေၵမ်းတီႈၶႃႈ။ မိူဝ်ႈၵၢင်ၼႂ်ၸဝ်ႉၵေႃႈ လႆႈယူႇယဝ်ႉ ၸွမ်းတေႃႇလူင် သေယဝ်ႉ ဢမ်ႇၵႃး လႆႈၵႂႃႇပႃးၸွမ်းပၢၼ်ရႁၢၼ်းသင်ႇၶႃႇ ႁွတ်ႈၵႂႃႇတီႈ လႆႈလဵင်ႉလူမူၺ်းၸူၺ်း ပေႃႈသိၼ် မႄႈသိၼ် ၵိၼ်ၼႂ်းၵုမ်ႇၼႂ်းတွင်ႉ ႁွင်ႉၶၢမ်ႇၵုသူဝ်ႇ ထႅင်ႈႁႂ်ႈပေႃးလႆႈဢဝ် ၽင်ဝႆႉၼႂ်းမၢၵ်ႇႁူဝ်ၸႂ် ၸဝ်ႈတႃႇၼႁဝ်းၶဝ် ၵူႈၸဝ်ႈၵူႈၵေႃႉၵူႈၵူၼ်း ၸိုဝ်ႈၽႂ်မၼ်း သေၵမ်းတီႈၶႃႈ။ လိူဝ်သေၼႆႉ ဢမ်ႇၵႃး ႁဝ်းၶႃႈ လႆႈလူႇလႆႈတၢၼ်းထႅင်ႈၼႆလႄႈ သမ်ႉမီးၼမ်ႉၸႂ်ၶုၵ်းၸႂ်လႆႈ ၶႆႈၸႂ်ထိုင်ပႃး ယၵ်ႉၶယၵ်ႉၶီႇ ပီႈၼိူဝ်ႁူဝ်ၶဝ်ၸဝ်ႈ ပီႈပႂ်ႉၼိူဝ်ၽႃႉၶွင်ၵၢင်ႇၵၢင်ႁၢဝ် ၸဝ်ႈသူႇရိယႃႇၶုၼ်ဝၼ်း ၸဝ်ႈသၼ်ႇတိမႃႇၶုၼ်လိူၼ် ၶုၼ်လၢဝ် ၽူႈမႃးၸူး ယူႇၵႆၸူး ဢႃႇၵႃႇၵႆၸူး တေႇဝႃႇဢိၼ်ႇတႃႇ ၶုၼ်ၸိၵျႃး မၼ်း 33 ၸဝ်ႈ ဢူင်ႇၵေႃႇၸတုလေႃးၵပလႃႇ ႁဝ်းၶႃႈ ပတိၵ်ႈၵႃႇပၢင်ၵႂႃႇ တေမၼ်းၸဝ်ႈ ပႂ်ႉမူၺ်ႇတေႃႇၽြႃးၸဝ်ႈၶဝ်ၸဝ်ႈ ၸဝ်ႈပႂ်ႉတိရိထမ်း တေႃႇပိတၵၢတ်ႈ သၢမ်ၵွင်ၶဝ်ၸဝ်ႈ ပီႈပႂ်ႉႁၢင်ႈ ပႂ်ႉႁေႃ ပႂ်ႉဝၢၼ်ႈ ပႂ်ႉမိူင်း ပႂ်ႉဢိူၵ်ႇ ပႂ်ႉယွင်ႈ ပႂ်ႉၵၢၼ် ပႂ်ႉၵျွင်း လေႃးၽွင်း သရေႃးသႃလႃး ဝၢၼ်ႈၼႃးႁိူၼ်းယေး ဢုၸႃႇပေႇၸေး တင်းမူတ်းတင်းသဵင်ႈမၼ်း ၽီသဵင်ႈပၢင်သဵင်ႈ ၸဵမ်ဢၼ်ၸဝ်ႈတီႈၸဝ်ႈတၢင်း ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶႃႈ ၸဝ်ႈပႂ်ႉၼမ်ႉတီႈၵိၼ် ၸဝ်ႈပႂ်ႉလိၼ်တီႈယူႇ ၸဝ်ႈမႆႉႁိၼ်လူၼႃ ၸဝ်ႈမၢၵ်ႇၽႃလူယႂ်ႇ ၸဝ်ႈပႃႇၽိူင်း ၸဝ်ႈမိူင်းၼႆႉ ၸဝ်ႈပႃႇမႆႉသႅင်လမ် ၸဝ်ႈလႆႈၶမ်း ၵူႈလုၵ်ႈၵူႈၸဝ်ႈ ၵူႈတူၼ်ၵူႈပႃး ၶဝ်ယူႇၵၼ်ၼႆႉလႄႈ ၼိမၼ်ႇတၼ ၶႃႈဝႃႈ ပီပၢင်ပႃႇ တႄႇမိူင်းမႃးလႆႈ ဢွၵ်ႇသုင်ဢဝီႇၸိ ၶိုၼ်ႈမိူဝ်းၸၢၵ်ႈတီႈမိူင်းသၢင်ႇ ဢႅၵ်ႉၵၼိတ်ႉထႃႇ ၶဝ်ယူႇတီႈၼႆႈလႄႈ ၼိမၼ်ႇတၼ ၶႃႈဝႃႈ ပီပၢင်ၶႃႈ မႃးၸဝ်ႈမႃး မႃးတီႈပၢင်ၺႃႇတြႃး ယၢမ်းၼႆႉ မႃးႁပ်ႉဢဝ်ၵုသူဝ်ႇယႂ်ႇ မီးတီႈၵျွင်းၽြႃးတီႈၶႃႈ။ ၽၼ်ႇတေႇ ၽၼ်ႇတေႇ ၼႃႇၼႃႇဝေႃးၼႃႇၼိ ဢိမႃႇၼိ ပုပ်ႉၽႃႇၼိ ၸ တေႇမ ပူႇၸေႇမ ဢိတမ်ႇမေႇ ပုင်ႇၺမ်ႇ ၼိပ်ႉပႃႇၼသ်ႉသ ပၸ်ႉၸယေႃး ႁေႃးတု။ သႃႇထု သႃႇထု ၸဝ်ႈ သႃႇထု။ ႁဝ်းၶႃႈ ဢွၼ်ၵၼ် ပူႇၸေႃႇၵၼ် တေႃးၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇရ တေႃႇၸဝ်ႈမျၢတ်ႈ တွၼ်ႈတၢင်ႇတၢင်း သၢမ်သိုဝ်ႇ ပႆႇမၼ်းၶႃႈၼေႃႈ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ထႃႇတု ႁဵတ်းသူဝ်းပႃးၸႂ်ၵျၢမ်ႇ ပဵၼ်တၢမ်ႇ တုသရိူၵ်ႈ ၶိူင်ႈမိူင်းလမ်းလႃႇ မဝ်ႇၸၢင်ႇမဝ်ႇၸႅတ်ႈ ဢၢပ်ႈယၢၼ် သႅၼ်လဵဝ် ၸိူဝ်းၼၼ်ႉ ဢႃႇယု ပုၼ်ႈတႃႇ ပေႇပႃႇ ဢဝ်ႁႆႈယၢမ်းၼႆႉ တမ်ႈတီႈ ၽြႃးယတၼႃႇ ၽြႃးယတၼႃႇ သင်ႇၶႃႇယတၼႃႇ ၵႃႇတိယတၼႃႇ မျၢတ်ႈၸဝ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူႈၵႂၢမ်း ႁူဝ်ၵူမ်ႈတေႃႇ ပူႇၸေႃႇၶူဝ်းၵၢၼ်ဝၢၼ်ဝႆႉ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင်ပွၵ်ႈ သၢမ် ၽဝ်ႇၶူဝ်းၶဝ်ႈ ယုၵ်ႉမိုဝ်းၶိုၼ်ႈ တၢင်ႇတၼ်းၶႂၢင် သီႇၸေႇဝၼ်ႇတေႇ ၼမေႃး ယွၼ်းၵၼ်ႇတေႃးဝႆႉတီႈၶႃႈယဝ်ႉ။ သႃႇထု သႃႇထု။ ပုတ်ႉထၵႃႇရဝေႃး ၸ ထမ်ႇမၵႃႇရဝေႃး ၸ သင်ႇၶၵႃႇရဝေႃး ၸ ပူႇၸႃႇၸ ပူႇၸၼီႇယႃႇၼံ ဢေႇတံ မင်ႇၵလမုတ်ႉတမံ သမ်ႇၼံ ပႃႇလိၵတမင်ႇၵလႃႇ မီးမႃး သၼ်ႇသၼႆႉ မိူဝ်ႈၵၼ်ဝၼ်းမိူဝ်ႈၼႆႉ ႁွတ်ႈၵႂႃႇထိုင်မႃး ဝၼ်းလိူၼ် 8 ဝၢႆႇပၢႆလႆႈ 1 ၶမ်ႈ 1 ဝၼ်း ပဵၼ်ဝၼ်းၶဝ်ႈဝႃႇၶဝ်ႈၵမ် သင်ႇၶႃႇၸဝ်ႈ တီႈၼႆႈ တင်ႈၸႂ်ဢထိတ်ႉထၢၼ်ႇ ၶဝ်ႈဝႃႇၶဝ်ႈၵမ် ဝႃႈၸိူင်ႉၼႆ သဵင်ႈၵႃႈ သမ်ႉယၢမ်းမႅၼ်ႈဝႃႈၼၼ် တၵႃႇသတ်ႉထႃႇႁဝ်းၶဝ် ဝတ်ႉပဵင်းလူင် ဢၼ်မီးပေႃႈလူင်ၼႃးၶိၼ်း ၸွမ်းဝႆႉဢွၼ်ႁူဝ် ၼမ်းၼႃႈတၵႃႇသတ်ႉထႃႇ တင်းဝၢၼ်ႈတင်းၼႃး သဵင်ႈၵႃႈ ၼႂ်းသိၼ်ၼႆႉ လႆႈမီးသေ ဢၢင်ႈဝႃႈတေႃႇၵမ်းလႅင်း ပီႈၼၢင်းမိူင်းၶျၢင်ႇႁဝ်းၶဝ် ႁူမ်ႈလူၺ်ႈမုၵ်ႉၸုမ်းလုမ်း မုၵ်ႉလုမ်းၸုမ်းလၢၼ် လႆႈမႃးပဵၼ်ငဝ်ႈၸဝ်ႈတႃႇၼ ႁဵတ်းသၢင်ႈပၢင်ပွႆး လူႇတၢၼ်း သတ်ႉထႃႇၸႃႇၵ လႆႈၵၢပ်ႈသွမ်းၵၢပ်ႈပၢၼ်း လႆႈသတ်ႉထႃႇၸႃႇၵ ပေႃႈသိၼ်မႄႈသိၼ် ဝႃႈၸိူင်ႉၼႆသေလႄႈ ယၢမ်ႈလႆႈသင်လႆႈ ၵၢပ်ႈသွမ်းၵၢပ်ႈပၢၼ်း သင်ႇၶႃႇရႁၢၼ်း လႄႈ သတ်ႉထႃႇၸႃႇၵ ပေႃႈသိၼ် ယဝ်ႉယႃႇလီငၢမ်း ယၢမ်ႈလႆႈဢွၼ်ၵၼ်ၽွမ်ႉၵၼ်ႁၢင်ႈႁႅၼ်း ဢွၼ်ပဵၼ်တႃႇၼ တႃႇတပႃႉ ၶိူင်ႈၵူႈလူႇတၢင်းတၢၼ်း လႆႈမႃးယုၵ်ႉဢၢပ်ႈၵၢပ်ႈလူႇပူႇၸေႃႇ တမ်ႈတီႈၽြႃးတြႃး သင်ႇၶႃႇရတၼႃႇ ၵႅဝ်ႈၸဝ်ႈတင်းသၢမ်ၼႆႉသေလႄႈ ၼင်ႇဢၼ်ၼမ်ႉတွၼ်းၽွၼ်းလီ ဢႃႇၼိသင်ႇသႃႇ တင်းမူတ်းတင်းသဵင်ႈသေၼႆႉ ယွၼ်းလႆႈမႃးၸူးတုမ်ၵုမ်ပဵၼ် ႁူဝ်ၵႂၢႆႇတၢင်းၵႂႃႇ ဢွၼ်ႁွတ်ႈဢွၼ်ထိုင် မိူင်းၶမ်းမႁႃႇၼိပ်ႉပၢၼ်ႇၼၼ်ႉ ယႃႇလင်ႇယႃႇၵၢင်ႉသေၵမ်း လူၺ်ႈတႃႉ ၵူၺ်းၵႃႈ သူၵႂႃႇႁွတ်ႈထိုင် မိူင်းၶမ်းမႁႃႇၼိပ်ႉပၢၼ်ႇ ယင်းဢွၼ်ၵၼ်တိုၵ်ႉသူင်သၢၼ်ပဵၼ်ဝႆႉယူႇ ၼႂ်းလေႃးၵသၢမ်ၽုင်ၼႆႉသမ်ႉၸိုင် ၸႃႇလပၢၼ်လႃႇသိမ်ႇဝႃႈ ႁၢၼ်ပေႃႈသိၼ်မႄႈသိၼ်ႁဝ်းၶဝ် လူၺ်ႈၸဝ်ႈတႃႇၼႁဝ်းၶဝ် ၸဝ်ႈဝေႇယႃႇဝိတ်ႉသႁဝ်းၶဝ် တင်းမူတ်းတင်းသဵင်ႈ ၵူႈၵေႃႉၵူႈၵူၼ်း လႆႈလွတ်ႈသၢင်းၵၢင်းပႅတ်ႈသေ ၵႃႈပဵၼ်ၽေးယၢၼ်ႇဢၼ်ႇတရႄႇ ဢၼ်ပဵၼ်လွင်ႈဢၼ်ဢမ်ႇလီတၢင်းလူင် ဢၼ်ဢမ်ႇႁူင်တၢင်းလၢႆ ၵႃႈပဵၼ်ၶေႃႉၵဵဝ်ႇၵျႃႇမႃႇ ၶေႃႉပီ ၶေႃႉလိူၼ် ၶေႃႉဝၼ်း ၶေႃႉၼွၵ်ႈတူဝ် ၶေႃႉၼႂ်းတူဝ် ၶေႃႉပႃႈႁွင်ႇ ၶေႃႉပႃႈၸၢၼ်း ႁႂ်ႈမၼ်းလႆႈဝိၼႃႇၵၵႃႇယၢၼ်ႇသေ တူဝ်ၸႂ်ႁိူၼ်းယေး ဢုၵ်ႉၸႃႇပိတ်ႉၸေး ၵႂႃႇႁင်းၽႂ်ႁင်းမၼ်း ၸဵဝ်းလႄႈ တႄႇၽွင်းၶၢဝ်းယၢမ်း တႃႇလဵဝ်ၼႆႉ ၵႂႃႇဝၼ်းတႃႇမိူဝ်းၼႃႈ ဢွၼ်ၵၼ်ၽွမ်ႉၵၼ် လီတႂ်ႈၵုင်ႇၵုၼ်း မုၼ်ငဝ်းၽြႃးတြႃးသင်ႇၶႃႇ မုၼ်တႃႇၼ မုၼ်သီႇလ မုၼ်ၽႃႇဝၼႃႇ ဢွၼ်ၵၼ်ထၢင်ႇႁၢင်ႈပွင်သၢင်ႈ ႁဵတ်းၵၢၼ်တႃႇၼ ႁဵတ်းၵၢၼ်သီႇလ ႁဵတ်းၵၢၼ်ၽႃႇဝၼႃႇ လႆႈဢွၼ်ၵၼ် ထွမ်ႇပၢင်ႇၵမ်ႉထႅမ် ပုတ်ႉထသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ယိုၼ်းယၢဝ်းၶၢဝ်းႁိုင် ၵႂႃႇဝၼ်းတႃႇမိူဝ်းၼႃႈ ၸဵဝ်းလႄႈ ႁႂ်ႈလႆႈဢွၼ်ၵၼ် လၵ်းဝိထီႇပဵၼ် ၵတ်းယဵၼ်သိူဝ်းသႃႇ ၼင်ႇၵႃႈဢလူဝ်ႇယႃႇ ဢၼ်ၼင်ႇၵႃႈဢလူဝ်ႇ တွင်ႈတႃႇ ၶႂ်ႈလႆႈၶႂ်ႈပဵၼ်ၶႂ်ႈမီး ၸႃႉၸိူဝ်းၼၼ်ႉ ႁႂ်ႈပေႃးၸိူဝ်းလႄႈ ၸိူဝ်းပဵၼ်ၸိူဝ်းမီး ၵူႈၵေႃႉၶိင်းၵူၼ်းသေယဝ်ႉလႄႈ ဢွၼ်ၵၼ်ၽွမ်ႉၵၼ်ယူႇလူၺ်ႈ သတ်ႉထႃႇ သီႇလ သုတ ၸႃႇၵ ပိၺ်ႇၺႃႇ ႁိရိ ဢတ်ႉတပႃႇ ၶူဝ်းၶွင်ၵူၼ်းလီၸဵတ်းပႃး ပေႃးဝႃႈဢၼ်တီႈမေႃၸႃႉ ၽဝၵမ်ႇလုသုၼႃႇ ပေႃးၼႆၸိုင် ႁႂ်ႈလႆႈဢွၼ်ၵၼ် ၶဝ်ႈထိုင်မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ် ၵူႈၵေႃႉၶိင်းၵူၼ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ ႁဝ်းၶႃႈ ယွၼ်းလႆႈႁပ်ႉၵၢၼ် ၸွမ်းၼင်ႇ ၵူၼ်းပဵၼ်ၸႃႉ ၸိုင်ၸရႃႇ မႄႈထၢင်ႇဢႃႇမႃႇ တၢင်ႇၶီႈမွၵ်ႈ သွင်ႁူဝ် ႁဝ်းၵေႃႈလႆႈၸပ်းတူဝ်ၸပ်းၶိင်း ဝႆႉမၼ်း ၶႅၼ်ႇၶႅၼ်ႇ ၸိုဝ်ႈဝႆႉမၼ်း တင်းမူတ်းတင်းသဵင်ႈသေၵမ်း တီႈၶႃႈဢေႃႈ။ ဢေႃးၵႃႇသ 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 ဢႁံ ၽၼ်ႇတေႇ တိသရၼေႇၼ သႁ ပဵၼ်ႇၸ သီႇလံ ထမ်ႇမယႃႇၸႃႇမိ ဢၼုၵမ်ႇ ၵတေႃးဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပဵၼ်ႇၸ သီႇလံ ထမ်ႇမယႃႇၸႃႇမိ ဢၼုၵမ်ႇ ၵတေႃးဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပဵၼ်ႇၸ သီႇလံ ထမ်ႇမယႃႇၸႃႇမိ ဢၼုၵမ်ႇ ၵတေႃးဝႃႇ သီႇလံ တေႇထ မေႇ ၽၼ်ႇတေႇ။ ယမံ ဝတႃႇမိ တံ ဝတေႇထ ဢမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ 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 ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ၊ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ၊ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ၊ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ၊ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ၊ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ၊ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ၊ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ၊ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တိသရၼၵမၼံ ပ ပရိပုၼ်ႇၼင်ႇ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယမၸ်ႉၸပမႃႇတတ်ႉထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယမၸ်ႉၸပမႃႇတတ်ႉထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢိတမ်ႇ မေႇ ပုၺ်ႇၺႃႇ ဢိတမ်ႇ မေႇ ပုၺ်ႇၺႃႇ ဢႃႇသဝၵ်ႉၶယႃႇ ဢႃႇသဝၵ်ႉၶယႃႇ ဝႁံ ႁေႃးတု ဝႁံ ႁေႃးတု။ ဢိတမ်ႇ မေႇ တႃႇၼင်ႇ ဢိတမ်ႇ မေႇ တႃႇၼင်ႇ ဢိတမ်ႇ မေႇ သီႇလင် ဢိတမ်ႇ မေႇ သီႇလင် ၼိပ်ႉပႃႇၼသ်ႉသ ၼိပ်ႉပႃႇၼသ်ႉသ ပၸ်ႉၸယေႃး ပၸ်ႉၸယေႃး ႁေႃးတု ႁေႃးတု မမ မမ ပုၺ်ႇၺၽႃႇၵင်ႇ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သပ်ႉပေႇ သတ်ႉတႃႇ သမႃႇလၽၼ်တု သမႃႇလၽၼ်တု။ ဢိမႃႇၼိ တိသရၼေႇၼ သ ပၺ်ႇၸသီႇလင် ထမ်ႇမင်ႇ သႃႇထုၵင်ႇ ၵတဝႃႇ ဢပမႃႇတေႇၼ သမ်ႇပႃႇတေႇထ။ သႃႇထု သႃႇထု သႃႇထု။ ဢေႃႈၶႃႈ ၸဝ်ႈတၵႃႇၶႃႈ ယၢမ်းလဵဝ်ၼႆႉ ႁဝ်းၶႃႈ ဢွၼ်ၵၼ်ဝႃႈၵႂၢမ်းၵၢပ်ႈၽူႈလူဝ်ႇၵၼ်ၼေႃႈ။ ႁဝ်းၶႃႈ ဢဝ်ၼမေႃး တၢင်ႇၵဝ်ႈ ၸွင်ႁူဝ်ဝႆႉၵႃႈၼႃႈ သေ ၽႂ်မႃးၼႂ်းတၢင်း သေ သေၵမ်းၶႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ထမ်ႇတေႇ သင်ႇသႃႇရ ဝတ်ႉတတုၵ်ႉၶတေႃး မေႃးၸၼတ်ႉထႃႇယ ဢိမႃႇၼိ ၼႃႇၼႃႇတႃႇတပႃႇ ဝတ်ႉထုၼိ ပုတ်ႉထသ်ႉသဝႃႇ ထမ်ႇမသ်ႉသဝႃႇ သင်ႇၶသ်ႉသဝႃႇ တေႇမႃႇ ပူႇၸေႇမႃႇ ၼိပ်ႉပႃႇၼ ပၸ်ႉၸယေႃး ႁေႃးတု။ တုတိယမ်ႇပိ တတိယမ်ႇပိ ထမ်ႇတေႇ သင်ႇသႃႇရ ဝတ်ႉတတုၵ်ႉၶတေႃး မေႃးၸၼတ်ႉထႃႇယ ဢိမႃႇၼိ ၼႃႇတႃႇတတပႃႇ ဝတ်ႉထုၼိ ပုတ်ႉထသ်ႉသဝႃႇ ထမ်ႇမသ်ႉသဝႃႇ သင်ႇၶသ်ႉသဝႃႇ တေႇမႃႇ ပူႇၸေႇမႃႇ ၼိပ်ႉပႃႇၼ ပၸ်ႉၸယေႃး ႁေႃးတု။ သႃႇထု သႃႇထု ၸဝ်ႈ သႃႇထု။ ဢေႃႈၶႃႈ ဢၼ်ၸဝ်ႈတၢင်ႇၼႃႈႁဝ်းၶႃႈ ၶႂ်ႈလူႇၶႂ်ႈလွင်း ၶႂ်ႈပွင်ၶႂ်ႈလွၼ်ႇ မၼ်းၼၼ်ႉပဵၼ်ဢၼ်ယုၵ်ႉၵၢပ်ႈ ဢၢပ်ႈထိုင်ဝႆႉတီႈပုတ်ႉထၸဝ်ႈ ထမ်ႇမၸဝ်ႈ သင်ႇၶၸဝ်ႈ ယဝ်ႉယၢပ်ႇတေႃႇတူဝ်လီငၢမ်းယဝ်ႉ ယၢမ်းၼႆႉ ဢၵျူဝ်းဢၼ်လႆႈလူႇလႆႈလွင်း လႆႈပွင်လႆႈဝၢင်းၼႆႉ မႅင်းလႅင်တေႃႇတူဝ်ၸႃႉ ဢၼ်လႆႈပဵင်းပဵင်းၵၼ်ၼႆႉ ယွၼ်းတီႈဝၼ်းပၢင်းသၢၵ်ႈၵျႃႇၸဝ်ႈၶႃႈ မၼ်ႈၸႂ်ဝႃႈၼႆၶႃႈ တီႈၶႃႈဢေႃႈ။ သႃႇထု သႃႇထု။ မွၵ်ႈတူဝ်ၼႃႇၶႃႈ။ သု မိတိၼႃႇ ၼိယမိတံ ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ 10 ပီ 13 13 10 ၵူၼ်း ဝေႇၼေယျ သတ်ႉတဝႃႇ ၼႂ်းသၵ်ႉၵျႃႇဝႃႇလႃႇ ဢႃႇၼၼ်ႇတသၵ်ႉၵျႃႇဝႃႇလႃႇ တင်းသဵင်ႈၵႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵၼ်ပဵၼ်ၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼၺႃႇ သီႇလၺႃႇ ၽႃႇဝၼႃႇၺႃႇ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းဢူင်တူၵ်းဢၢႆ ၽီဢိမ်ဢမ်ႇလႆႈ ၵူၼ်းဢိမ်ဢမ်ႇလႆႈ သတ်ႉတဝႃႇဢိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတၢင်းဢေႃႈ တီႈဢသိူဝ်းသႃႇ ဢမတ ၼိပ်ႉပႃႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ ႁဝ်းၶႃႈ ယဝ်ႉ တၢင်းယဝ်ႉ ယၢတ်ႇၼမ်ႉၽၵ်းတဝ်ႈယဝ်ႉ ယၢတ်ႇၸွၵ်ႇၽူႈလီငၢမ်း ယၢမ်းၼႆႉ ဝၢၼ်ႈၵၼ် ပူႇၸေႃႇၵၼ်တေႃး ပဵၼ်တီႈ ၽြႃးၸဝ်ႈ တြႃးၸဝ်ႈ သင်ႇၶယႃႇတေႃႇၸဝ်ႈ တွၼ်ႈတႃႇတၢင်းသၢမ်ၵမ်းထႅင်ႈ သေၽႄႈမၼ်းသေၵမ်းတီႈၶႃႈ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်ယိူင်ႈ ယူႇလႆႈဢဝ်ပိူင် ၽိတ်းပႃႇႁဝ်းၶႃႈ ယွၼ်းလႆႈဝႆႈလူႇပူႇၸေႃႇၵၼ်တေႃး ၽြႃးပဵၼ်ၸဝ်ႈ ၽြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ တီႈၶႃႈၼေႃႈ လွင်ႈဢၼ်ၵုသူဝ်ႇ တၢင်းလီတီႈၼႆႈ ႁႂ်ႈလႆႈၶတ်းၸႂ်ႁူႉႁၼ် ယုပ်ႈၼၢမ်ႇပဵၼ်လု ၶၢၼ်ၸႂ်သေလႄႈ ႁႂ်ႈလႆႈၸဵဝ်းဢွၵ်ႇၸဵဝ်းထိုင် ၼိပ်ႉပၢၼ်ႇ ၵတ်းၵတ်းယဵၼ်ယဵၼ် တီႈဢမ်ႇပဵၼ်ဢမ်ႇလူႉဢမ်ႇတၢႆၼၼ်ႉ ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတီႈၶႃႈၼေႃႈ။ သႃႇထု သႃႇထု။ ၽဝတု သပ်ႉပမင်ႇၵလင်ႇ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပပုတ်ႉထႃႇၼုၽႃႇဝေႇၼ သတႃႇ သုၶီ ၽဝၼ်ႇတု တေႇ။ ၽဝတု သပ်ႉပမင်ႇၵလင်ႇ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပထမ်ႇမႃႇၼုၽႃႇဝေႇၼ သတႃႇ သုၶီ ၽဝၼ်ႇတု တေႇ။ ၽဝတု သပ်ႉပမင်ႇၵလင်ႇ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပသင်ႇၶႃႇၼုၽႃႇဝေႇၼ သတႃႇ သုၶီ ၽဝၼ်ႇတု တေႇ။ သပ်ႉၽီႇတိယေႃး ဝိဝၸ်ႉၸၼ်ႇတု သပ်ႉပရေႃးၵေႃး ဝိၼႃႇသတု။ မႁႃႇ တေႇ ၽဝတ်ႉဝၼ်ႇတရႃႇယ သုၶီ တီႇၶႃႇယုၵေႃး ၽဝ။ ဢၽိဝႃႇတၼသီႇလိသ ၼိၸ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင် ၽလင်။ သႃႇထု သႃႇထု သႃႇထု။ ပဵၼ်ဢၼ် 12 သိၼ်ၵေႃႈ မိူဝ်ႈၼႆႉ ဝၼ်းထီႉ 11 7 လိူၼ် မိူဝ်ႈၼႆႉၵေႃႈ ပဵၼ်ဝၼ်းတီႈႁဝ်း လႆႈၶုၵ်းၸႂ်လႆႈၵၢႆႇၸႂ်ၵိၼ်ၼေႃႈ ၵေႃႈႁဝ်းၵွၼ်းၸိူင်းၼေႃႈ ၵေႃႈလႆႈၸဝ်ႈၵွၼ်းၸိူင်းႁဝ်း ပဵၼ်ၽူႈၵေႃႇတင်ႈႁဵတ်းသၢင်ႈ ပဵၼ်ၸဝ်ႈတႃႇၼလူင် ႁဵတ်းၵျွင်းပဵင်းလူင် မိူဝ်ႈၼႆႉသမ်ႉ ပဵၼ်ဝၼ်းၶွပ်ႈ ပဵၼ်ဝၼ်းငၢႆး ဝၼ်းလီ ၸဝ်ႈၵွၼ်းၸိူင်းႁဝ်း လႆႈလမ်ႇလွႆငိုၼ်းလွႆၶမ်းၵႂႃႇ ၼႆလႄႈ ၵေႃႈၼၼ်ႉလႄႈ ဢၼ်လီၵုသူဝ်ႇ တေႁဵတ်းလႆႈသၢင်ႈၼႆႉၵေႃႈ ယွၼ်း ၶွပ်ႈၵႂႃႇႁွတ်ႈၵႂႃႇထိုင် ၵႂႃႇၵမ်းၵႂႃႇၶႅင် ၵႂႃႇၶႅင်ၵႂႃႇၸွႆႈ ႁႂ်ႈမၼ်း ၵေႃႈတေႃႇၵၼ်ၸိူင်ႉၼၼ် ၽွၼ်းလီသုၵတိ လီၵတ်းလီယဵၼ် လႆႈပတိပတ်ႉ ႁဵတ်းပၢၼ်ၼႆႉၵေႃႈ ႁဝ်းၵေႃႈ ပဵၼ်တီႈပိုင်ႈတီႈၶွင်ပီႈၼွင်ႉၸၢဝ်းၶိူဝ်းတႆးႁဝ်း သိုပ်ႇၵႂႃႇထႅင်ႈၼေႃႈ။ ပႄႇသိၼ်ဢဝ်ၵေႃႈ ၵေႃႈသိၼ်ဢဝ်ၵေႃႈ ၵၼ်တီႈတီႈမိူဝ်းၼႆႉၵေႃႈ တူၺ်းလီလီၼေႃႈ ၸွင်ႇလႆႈတႆႈတဵၼ်း ၸွင်ႇလႆႈတၢင်ႇမွၵ်ႇမႆႉဝႆႉ ၸွမ်းၵဵပ်းၽြႃး ၸွင်ႇလႆႈပိုတ်ႇၾႆးဝႆႉ ၸွင်ႇလႆႈပိုတ်ႇၽၼ်းလူမ်းဝႆႉ ပေႃးဝႃႈလႆႈပိုတ်ႇဝႆႉၵေႃႈ ပိၵ်ႉသိၼ်ႁႂ်ႈလီလီ ပဵၼ်ၵူၼ်းယိပ်းၵၢပ်ႇသေႃး ၽၵ်းတူ သလွပ်ႈသႃလႃး ၵေႃႈ ပွင်ႇၵၼ် ႁူႉၵၼ် ၵေႃႈ တူၺ်းလီလီ မွၵ်ႇမႆႉ ၵေႃႈလွင်ႈၵႄႈမွၵ်ႇ ၼဵတ်းဝႆႉၸွမ်းၶႂႃႁႃႉ တၢင်ႇဝႆႉၸွမ်းၶိုၼ်းလႆႈဢႃႈ ၸႃႉတီႈၼႆႈၵေႃႈ ပျေႃႇပိူဝ်ႈ ၵွၼ်ႇတီႈမၼ်းတေႁႅင်ႈၽိဝ်ပႅတ်ႈ ဝႆႉၸွမ်းတီႈၼၼ်ႈ။ ဢေႃႈ ဝႆႉၸွမ်းတၢင်း မႃးဝႆႉတၢင်းၼင်ႈၼႆႉၵေႃႈ ဝႆႉတႂ်ႈသူဝ်ႇၾႃႇ တီႈၼၼ်ႈ ပဵၼ်ၶွင်ဝႆႉ တီႈၼၼ်ႈ တူၺ်းၾႆးလီလီၼေႃႈ ၼႂ်းသိၼ်ႁဝ်းၶဝ် သႃလႃးသၢႆတၢင်းၼိူဝ် ႁႂ်ႈၵေႃႇဝႃႈ ထိုင်ႁွင်ႈၼမ်ႉႁွင်ႈသူမ်ႈ ပိူၼ်ႈၵေႃႈ ႁဝ်းၸႂ်ႉဝႆႉၸူဝ်ႈၶၢဝ်း ယွၼ်ႉၵွပ်ႈပိူဝ်ႈဝႃႈ ႁဝ်းလႆႈမႄးၵုင်ႇလုမ်းလႃး သႃလႃးၼၼ်ႉ လႆႈမႄးတေႃႇ လႆႈမႄးတေႃႇ ပႃႇတၢင်းဢွၵ်ႇၼၼ်ႉ ယၢင်ႇႁွင်ႈၼိုင်ႈ ပိူဝ်ႈတႃႇတေႁဵတ်းပဵၼ်တီႈၼင်ႈဝၢၼ်ႈတႅၼ်း